ၽြႃးပဵၼ်ၸဝ်ႈႁေႃးဝႃႈ ဢၼိၸ်ႉၸၼႆႉ ၽီပဵၼ်ဢၼိၸ်ႉၸႁႃႉ ၵူၼ်းပဵၼ်ဢၼိၸ်ႉၸႁႃႉ သၢင်ပဵၼ်ဢၼိၸ်ႉၸၼႆႉ ဢမ်ႇၸႂ်ႈၼႆႉ။ ၽီတုၵ်ႉၶ ၵူၼ်းတုၵ်ႉၶႁႃႉ သၢင်တုၵ်ႉၶႁႃႉ ဢမ်ႇၸႂ်ႈၼႆႉ။ ဢၼိၸ်ႉၸၼႆႉ ပဵၼ်သင် ၼႃႇမရူႇပမ်ႇ ဢၼိၸ်ႉၸမ်ႇ ၶယတ်ႉထေၼ ၼိၸ်ႉၸမ်ႇ ဝတ ၼိပ်ႉပႃႇၼမ်ႇ ၼႆႉ ၽြႃးပဵၼ်ၸဝ်ႈဝႃႈၼႃႇ။ ၼႃႇမရူႇပမ်ႇ ရုပ်ႈလႄႈၼၢမ်ႇ သွင်သၢမ် သွင်ပိူင်သွင်ပႃးၵေႃႈၼႃႇ ၼႃႇမရူႇပမ်ႇ ဢၼိၸ်ႉၸမ်ႇ ၶယတ်ႉထေၼ ပဵၼ်သေယဝ်ႉ သဵင်ႈၵႂႃႇ သဵင်ႈၵႂႃႇ။ ပေႃးၸဵပ်းမႃးၼႆ ၸဵပ်းသိုပ်ႇၸဵပ်းလူႉ ၸဵပ်းသိုပ်ႇၸဵပ်းလူႉ မႆႈသိုပ်ႇမႆႈလူႉ ၵတ်းသိုပ်ႇၵတ်းလူႉ ၸႂ်ႈမႆႈလႄႈၼႆႉ မၼ်းပဵၼ်ၵွၼ်ႈပဵၼ်လမ်းလူင်ဝႆႉၵွၼ်ႇ ၸႂ်ႈၵတ်းၼႆႉ မၼ်းပဵၼ်ၵွၼ်ႈပဵၼ်လမ်းလူင်ဝႆႉၵွၼ်ႇ ၸႂ်ႈ ၸဵပ်းၼၼ်ႉၵေႃႈ မၼ်းပဵၼ်ၵွၼ်ႈပဵၼ်လမ်းလူင်ဝႆႉ ၸႂ်ႈ ပေႃးတေဢဝ်တႃႁဝ်းတူၺ်းဝႃႈ မၼ်းပဵၼ်ၵွၼ်ႈပဵၼ်လမ်းလူင်ဝႆႉ မၼ်းပဵၼ်ၸဵပ်းသိုပ်ႇၸဵပ်းလူႉၵၼ် မိူၼ်ၼင်ႇၼမ်ႉလႆၼၼ်ႉ ၼမ်ႉမၼ်းလႆ ဝၼ်းဝၼ်းၶိုၼ်းၶိုၼ်းၼၼ်ႉၼႆႉ မၼ်းပဵၼ်ပွတ်းၽႂ်ပွတ်းမၼ်း မၼ်းဢမ်ႇၸႂ်ႈပွတ်းလဵဝ်ၵၼ်ၼႆႉ ႁႂ်ႈႁဝ်းလႆႈႁူႉလႆႈပွင်ႇၸႅင်ႈလႅင်းၸႂ်ၼႆႉ။ พระพุทธองค์ทรงตรัสว่า นามรูปัง อนิจจัง ขยัตเถนะ และมีบาลียาวออกไป ซึ่งมีความหมายว่า อันความทุกข์หรือความเจ็บปวดต่างๆ ที่เกิดขึ้นกับตัวเรานั้น หรือสภาวะธรรมอื่นก็ตาม มันเกิดขึ้นแล้วก็ดับไป เกิดขึ้นแล้วดับไปอยู่ทุกวินาที อันความเจ็บที่เกิดขึ้นมา ตัวอย่างอย่างความเจ็บที่เกิดขึ้นมานั้น มันไม่ใช่ว่าเป็นความเจ็บเป็นก้อนนะ เป็นก้อนเป็นแท่งมาอย่างนั้น มันเป็นความเจ็บที่เกิดขึ้นแล้วดับไป เกิดขึ้นแล้วดับไป เป็นอนิจจัง เปลี่ยนแปลงอยู่อย่างนั้นตลอดเวลา มันเจ็บหาย เจ็บหาย เจ็บหายอย่างนี้ตลอดเวลา เหมือนเรายืนอยู่ข้างแม่น้ำ ดูกระแสน้ำที่ไหลไป กระแสน้ำที่ไหลผ่านหน้าเราไปนั้น มันเป็นกระแสน้ำอันใหม่อยู่ตลอดเวลา หาใช่กระแสน้ำอันเก่าไม่ มันไหลหนุนเนื่องกัน สืบต่อกัน เหมือนอย่างความเจ็บที่เกิดขึ้นในกายของเรา ในใจของเรา มันเจ็บแล้วก็หาย เจ็บแล้วก็หายรวดเร็วมาก แต่ว่าปัญญาของเรานั้นยังไม่มีความคมกล้าพอ มันจึงไม่เห็น เมื่อไหร่ปัญญาของเรามีความละเอียด มีความคมพอแล้ว ก็จะเห็นความเกิดขึ้นดับไป เกิดขึ้นดับไปของความรู้สึกต่างๆ ของสภาวะธรรมต่างๆ ၼိၸ်ႉၸမ်ႇ ဝတ ၼိပ်ႉပႃႇၼမ်ႇၼႆႉ ၼိၸ်ႉၸမ်ႇ ဝတ ၼိၸ်ႉၸမ်ႇၼႆႉ မၼ်ႈၵိုမ်းယူႇ မိူဝ်ႈဢမ်ႇလူႉဢမ်ႇလႅဝ်ဢႃႈ။ ရုပ်ႈလႄႈၼၢမ်ႇ တြႃးသွင်တူဝ်သွင်ပႃးၼၼ်ႉ ႁဵတ်းၵၢၼ်ႁဵတ်းငၢၼ်းသေလႄႈ ယူႇၽႂ်ယူႇမၼ်း ယဵၼ်ယူႇတဵတ်ႈယူႇၼၼ်ႉ ႁွင်ႉၼိၸ်ႉၸမ်ႇ ဝတ ၼိပ်ႉပႃႇၼမ်ႇၼၼ်ႉ ႁွင်ႉဝႃႈ ၼိပ်ႉပၢၼ်ႇၵတ်းယဵၼ်ၼႆႉ။ ပေႃးဝႃႈ ရုပ်ႈလႄႈၼၢမ်ႇ တြႃးသွင်တူဝ်သွင်ပႃးၼၼ်ႉ ဢၼ်ပဵၼ်လႄႈဢၼ်ႁူႉ ဢၼ်ပဵၼ်လူႉလႄႈဢၼ်ႁူႉၼၼ်ႉ ဢမ်ႇပဵၼ်ႁဵတ်းသၢင်ႈႁၢင်ႈပွင်ၼႃႈၵၢၼ်တႃငၢၼ်းယဝ်ႉၼႆၼၼ်ႉ တီႈၼၼ်ႈႁွင်ႉၼိပ်ႉပၢၼ်ႇၼႆႉ။ ทีนี้พุทธองค์ก็ตรัสต่อไปอีกว่า นิจจัง วะทะ นิพพานัง สิ่งที่มันไม่เปลี่ยนแปลง ที่มันเที่ยงแท้แน่นอนนั้น ก็คือนิพพานนั่นเอง เมื่อถึงสภาวะนิพพานแล้ว ความเกิดขึ้นดับไปนี้ก็หมดไป ไม่มีเนาะ ၼိပ်ႉပၢၼ်ႇဝႃႈ မၼ်းၸႂ်ႈမၼ်းပဵၼ်ႁိုဝ်လူင်ဝႆႉ မၼ်းၸႂ်ႈမီးၽၢႆႇၼိူဝ်ၵွင်းၵၢင်ႇ ၵၢင်ႁၢဝ်ၼိူဝ်ၽႃႉၼိူဝ်မွၵ်ႇ ၸိူင်ႉဢိတ်ႇသလၢမ်းၶဝ် ယေႇသုၶဝ်ဝႃႈၼၼ်ႉၵေႃႈ ဢမ်ႇၸႂ်ႈ မၼ်းမီးၼိူဝ်ၵွင်းၵၢင်ႇ ၵၢင်ႁၢဝ် မၼ်းမီးယူႇတီႈ ပေႃးဝႃႈဢဝ်ရုပ်ႈၼၢမ်ႇ ဢၼ်ႁဵတ်းသင်ႇၶတထၢတ်ႈ သင်ႇၶတထၢတ်ႈ ႁဵတ်းသၢင်ႈႁၢင်ႈပွင်ယူႇၼၼ်ႉၼႆ ဢဝ်ဢွၵ်ႇပႅတ်ႈသေယဝ်ႉၼႆ ၵိုတ်းဝႆႉရုပ်ႈၼၢမ်ႇ ဢသင်ႇၶတထၢတ်ႈ ရုပ်ႈၼၢမ်ႇယဝ်ႉ မိူဝ်ႈၼႆႉ မိူဝ်ႈၼၼ်ႉၼၼ်ႉၼႆ ၸင်ႇပဵၼ်ၼိပ်ႉပၢၼ်ႇၼႆ သင်ႇၶတထၢတ်ႈ ရုပ်ႈၼၢမ်ႇမႃး ႁဵတ်းသၢင်ႈႁၢင်ႈပွင် မႆႈၵတ်းၸဵပ်းၸဵၼ်း တူင်ႉတွတ်ႇၼႄးသၢၼ်ႇယူႇ ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ ၼၼ်ႉႁွင်ႉ သင်ႇၶတထၢတ်ႈ ရုပ်ႈၼၢမ်ႇ။ ဢသင်ႇၶတထၢတ်ႈ ရုပ်ႈၼၢမ်ႇမႃး ရုပ်ႈၼၢမ်ႇၼႆႉ ဢမ်ႇႁဵတ်းဢမ်ႇသၢင်ႈ ယဝ်ႉယူႇၽႂ်ယူႇမၼ်း တဵတ်ႈယဵၼ်ယူႇ ဝၼ်းဝၼ်းၶိုၼ်းၶိုၼ်းၼၼ်ႉ ၼၼ်ႉႁွင်ႉ ဢသင်ႇၶတၼၢမ်ႇၼႆႉ။ ပေႃးဢသင်ႇၶတၼႃႇ ရုပ်ႈၼၢမ်ႇဢွၵ်ႇပႅတ်ႈယဝ်ႉၼႆ ၵိုတ်းလႆႈသင်ႇၶတ ဢသင်ႇၶတ ရုပ်ႈထၢတ်ႈၼၢမ်ႇထၢတ်ႈယဝ်ႉၼႆ တီႈၼၼ်ႈႁွင်ႉဝႃႈ ၼိၸ်ႉၸမ်ႇ ဝတ ၼိပ်ႉပႃႇၼမ်ႇ ႁွင်ႉဝႃႈ သဢုပႃႇတိသ ၼိပ်ႉပၢၼ်ႇ။ ทีนี้ นิพพานที่ว่านี้อ่ะ มันไม่ได้มีอยู่ปลายไม้ บนฟ้าบนสวรรค์อะไร นิพพานนั้นมันมีอยู่ในรูปนามกายใจของเรานี่เอง ทีนี้ตัวนิพพานนั้นมันจะเกิดขึ้นได้เมื่อไหร่ เมื่อสังคตธาตุ คือรูปนามที่มันเกิดดับเปลี่ยนแปลง เกิดขึ้นตั้งอยู่ดับไปอยู่ตลอดเวลานี้ มันหยุดการปรุงแต่งก่อสร้าง เป็นอสังคตธาตุ อสังคตธรรม เมื่อมันเป็นอสังคตธาตุ อสังคตธรรมแล้ว คือมันไม่ปรุงแต่ง รูปนามนี้ไม่ปรุงแต่ง เมื่อไหร่ เมื่อนั้นก็ จักได้ถึงสภาวะที่เรียกว่านิพพาน นิพพานครั้งแรกนั้นเป็นความที่กิเลสไม่มีแล้วมันไม่ปรุงแต่งอะไรขึ้นมา เป็นสอุปาทิเสสนิพพาน คือความที่กิเลสมันดับเย็นลงไป เมื่อกิเลสดับเย็นแล้วความปรุงแต่งก่อสร้างต่างๆ ก็หยุดไป เป็นอสังขตธาตุ อสังขตธรรม ရုပ်နာမ် ဢၼ်ပဵၼ်လူႉပဵၼ်ယူႇၼၼ်ႉ သမ်ႉမႃးပဵၼ် တုၵ်ႉၶမ်ႇ ၽယတ်ႉထေႇၼ ၼႆႉ။ တုၵ်ႉၶမ်ႇ မၢၵ်ႇၸၢင်ႈၶၢၼ်ၸႂ်ၼႆႉ ၽယတ်ႉထေႇၼ ပဵၼ်ၽေး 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 သတ်ႉတဝႃႇ ၶဝ်ၼၼ်ႉ ၵမ်းမႆႈ ၵမ်းၵတ်း ၵမ်းၸဵပ်း ၵမ်းၸႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼိမ် ၵမ်းသၢၼ်ႇ ၵမ်း ၵႃႈမၼ်းၶႂ်ႈပဵၼ်ၼႆႉ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉသၽေႃး ၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇၼၼ်ႉ ဢၼ်လီပဵၼ်ပႆႇပူၼ်ႉလၢႆႈ ၶႃႈထွတ်ႇတႅၼ်းၵၼ်ယူႇၼၼ်ႉ မၼ်းၶိုၼ်း ဢမ်ႇၵိုတ်း ဢမ်ႇလႆႈမႃးပဵၼ်ၽေး ပဵၼ်ၽေးလူင်ၼႆႉ ပဵၼ်ၽေး ၽယတ်ႉထေႇၼၼႆႉ ၽယတ်ႉထေႇၼၼၼ်ႉ မႃးပဵၼ်လွင်ႈတုၵ်ႉၶ ၵႂႃႇယၢပ်ႇၽိုတ်ႇၶၢၼ်ၸႂ်လူင် မႃးယူႇၽၢႆႇၶၢၼ်ၸႂ် သုၶံ ဝတ ၼိပ်ႉပႃႇၼံ ပေႃးဢဝ်ပႅတ်ႈတုၵ်ႉၶ ဢၼ်ၽယတ်ႉထေႇၼ ပဵၼ်ၽေးၽေးလူင် ရုပ်ႈထၢတ်ႈ ၼၢမ်ႇထၢတ်ႈ ၸိူဝ်းၵေႃႇသၢင်ႈႁၢင်ႈပွင် ပဵၼ်လူႉပဵၼ်လူႉ ဢမ်ႇၵိုတ်းဢမ်ႇလိုဝ်ႈၼၼ်ႉၼႆႉ ဢဝ်ပႅတ်ႈတြႃးၼၼ်ႉ ဢဝ်တုၵ်ႉၶၼၼ်ႉၵေႃႈ မီး ပေႃးတုၵ်ႉၶၼၼ်ႉၵေႃႈ မီး သုၶံ ၼိပ်ႉပႃႇၼံ ၼႆႉ တီႈၼၼ်ႈႁွင်ႉဝႃႈ ၼိပ်ႉပၢၼ်ႇၵတ်းယဵၼ် ဢမ်ႇလႆႈပဵၼ် ဢမ်ႇလႆႈၵတ်း ဢမ်ႇလႆႈမိူတ်ႇ ဢမ်ႇလႆႈမႆႈသင်ယဝ်ႉၼႆႉ။ ทุกขัง พยเถนะ สุขัง วท นิพพานัง นะ เมื่อเวลาที่มันมีอนิจจัง คือความเปลี่ยนแปลงเกิดขึ้นสืบต่อกันอยู่ตลอดเวลานั้น สิ่งที่จะเกิดตามมาคือความรองรับนะ คือความรองรับความเปลี่ยนแปลงอันนั้น คือความทุกข์ เมื่อมีความทุกข์เกิดขึ้นแล้ว ความทุกข์นั้นน่ะเป็นภัยนะ เป็นเพ เป็นภัย เป็นสิ่งที่ทำให้เกิดความทุกข์เร่าร้อนต่างๆ ขึ้นมา เมื่อมีความทุกข์เกิดขึ้นแล้ว สุขัง วท นิพพานัง เมื่อไรที่ได้เข้าถึงนิพพานที่สงบเย็นแล้ว ความทุกข์ทั้งหลายก็จะหมดสิ้นไป สิ่งที่เหลือขึ้น เหลืออยู่ก็คือความสุขนะ ความที่หมดจากทุกข์ จากภัย จากเพศภัยต่างๆ อนัตตัง อสรกัตเถนะ ႁႂ်ႈမၼ်းၼႆႉ ဢၼတ်ႉတံ ဢၼတ်ႉတ ဢၼ်ဝႃႈ ဢၼ်ၸဵပ်းၼၼ်ႉၼႆႉ ပေႃးမႃးႁႃ မၼ်းမီးလွၼ်ႉ မီးၵႅၼ်ႇ မၼ်းမီးပုင်ႇသၢၼ်ႇ ႁၢင်ႈၽၢင်ၵဝ်မႂ်း ယိင်းၸၢႆး ပုၵ်ႉၵူဝ်ႇ သတ်ႉတဝႃႇသင် ပဵၼ်ဢၼတ်ႉတ သၽေႃး သၽေႃးဝႆႉၼႆႉ ပဝ်ႇဝႆႉႁူင် မိူၼ်ၼင်ႇႁိုဝ် မိူၼ်ၼင်ႇမႆႉမူႇ မႆႉမွင် ပဵၼ်ၵူင်လူင်ဝႆႉၼႆႉ ပဵၼ်ၵူင်လူင် ပဝ်ႇလူင်လူင်ဢႃႈ ပွင်ႇပဵဝ်ႇလူင်ဢႃႈ ပေႃးဢဝ်တွတ်ႇ ဢဝ်ၼမ်ႉထွၵ်ႇတၢင်းၼိူဝ် ၼမ်ႉၼႆႉလူင်းဢႃႈ လႆဢွၵ်ႇပွင်ႇတၢင်းတႂ်ႈ၊ ပေႃးဢဝ်ၶဝ်ႈၽၵ်းဢႃႁၢၼ်သႂ်ႇတၢင်းၼိူဝ်ၼႆႉ သမ်ႉၶွင်လူင်းဢႃႈ ဢွၵ်ႇပွင်ႇတၢင်းတႂ်ႈၼႆႉ မၼ်းပဵၼ်မူၵ်ႇပဵၼ်ၵူင်ဝႆႉၼႆႉ ဢသႃႇရၵတ်ႉထေႇၼ မၼ်းမီးလွၼ်ႉမီးၵႅၼ်ႇ မၼ်းပဵၼ်ၵူင်ဝႆႉၸိူင်ႉၼၼ် ႁွင်ႉဝႃႈ ဢသႃႇရၵတ်ႉၼႆႉ။ သႃႇရဝတၼိပ်ႉပၢၼ်ႇ တီႈဢၼ်မီးလွၼ်ႉမီးၵႅၼ်ႇ ဢမ်ႇလိၼ်ႈလၢႆႈၶၢႆႉၶိုၼ်းၼၼ်ႉ ၼၼ်ႉ ပဵၼ်ၼိပ်ႉပၢၼ်ႇၵတ်းယဵၼ်ၼႆႉ။ อนัตตัง อสารกัตเถนะ สารัง วัตต นิพพานัง เนาะ ในบรรดารูปนามกายใจทั้งหมดนี้มันเป็นอนัตตา อสารกัตเถนะ หมายความว่ามันไม่มีแก่นไม่มีสารอะไร มันกลวงกลวงโล่งๆ นะ เป็นอนัตตา เหมือนอย่างกระบอกไม้ไผ่ ซึ่งเมื่อเอาน้ำเทลงไปด้านหนึ่ง มันก็จะไหลทะลุลงไปอีกด้านหนึ่ง เมื่อเอาอาหารเอาสิ่งใดใส่ลงไปด้านหนึ่ง มันก็จะทะลุไหลลงเลื่อนลงไปอีกด้านหนึ่ง ไม่ติดอยู่ตรงกลาง อันนี้คือความไม่มีสาระแก่นสารของรูปนามต่างๆ เหล่านี้ สารัง วัตต นิพพานัง นิพพานคือความสงบเย็น ความที่กิเลสดับเย็นลงไปแล้วนั่นน่ะ มันเป็นสิ่งที่เป็นสาระนะ เป็นความจริง เมื่อเข้าถึงสภาวะนิพพานแล้ว อันนั้นน่ะเป็นของจริง ของแท้ ของที่สามารถยึดถือเอาเป็นที่พึ่งที่อาศัยได้ คือพระนิพพาน ၼႆႉ ဢၼိၵ်ႉၸႁေ ပဵၼ်လူႉ တုၵ်ႉၶႁေ ပဵၼ်ၽေး ၽေးၶၢၼ်ၸႂ် ဢၼတ်ႉတၼႆႉ ဢမ်ႇမီးလွၼ်ႉၵႅၼ်ႇမၼ်ႈမၢၼ်ႇ ဢမ်ႇၸႂ်ႈၶွင်ၵဝ်ၼႆႉ တြႃးသၢမ်တူဝ်ၼႆႉၼႆႉ ပေႃးဝႃႈ ဢမ်ႇႁူပ်ႉထူပ်းၺႃးသၢမ်တူဝ် ၼၼ်ႉ သႃႇသၼႃႇၶမ်းၽြႃးပဵၼ်ၸဝ်ႈ ဢၼ်ဝႃႈ ဢမ်ႇႁူႉတင်းသၢမ်တူဝ်ၼႆႉ လႆႈႁူႉသွင်တူဝ်ၵူၺ်းၼႃႇ။ သွင်တူဝ်ဢၼ်ဝႃႈၼၼ်ႉ သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ပဝ်ႇလိပ်းပွႆႇၽၢင်ဝႆႉယူႇၼႂ်း သမ်ႇမႃႇတိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ မီးသေၵေႃႈ ဢၼိၵ်ႉၸလႄႈ တုၵ်ႉၶ တြႃးသွင်တူဝ်လႄႈ တိုၼ်းပွင်ႇၸႅင်ႈလႅင်းၸႂ်ယူႇၼႆႉ ဢၼ်ပဵၼ်ဢၼတ်ႉတ သၽႃႇသၽေႃးၼႆႉၼႆႉ တြႃးတူဝ်ၼႆႉၼႆႉ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း ပိုတ်ႇၵိပေႃႇမႃး ၼႂ်းၵမ်ႇၽႃႇလေႃးၵၼႆႉ တႃႇတေႁူႉတေႁၼ် တေပွင်ႇၸႅင်ႈလႅင်းၸႂ်ၼႆႉ ဢမ်ႇမီးၼႆႉ။ อันนี้คือ คือเรื่องของอนิจจัง ทุกขัง อนัตตา นะ ในส่วนของอนิจจังทุกขังนั้น พระพุทธเจ้าไม่เกิดขึ้นมาในโลก เราไม่ได้พบพุทธศาสนา เราก็ยังจะพอรู้จักมันอยู่ ตัวอนิจจังความไม่เที่ยงความเปลี่ยนแปลง ตัวทุกขังความเป็นทุกข์ แต่ตัวอนัตตานั้น ถ้าหากว่าไม่มีพุทธเจ้าเกิดขึ้นมาในโลก ไม่มีธรรมะ ไม่มีพุทธศาสนา คำสอนในเรื่องของอนัตตานั้นก็จะไม่มีใครสอน อันนี้จึงเป็นเรื่องที่สำคัญว่า ถ้าหากว่าเราไม่ได้พบพุทธศาสนาแล้ว ความที่จะเห็นถึงอนัตตา อันจะเป็นทางเข้าสู่มรรคผลนิพพานนั้น ก็ย่อมจะไม่เกิดขึ้นในจิตในใจของเรา ဢၼိၸ်ႉၸ လႄႈ တုၵ်ႉၶၼႆႉ ဝႃႈၽြႃးပဵၼ်ၸဝ်ႈပေႃႇလႄႈ မၼ်းမီးယူႇၼႆႉ ၽႂ်လႂ်လႃႇ ၵေႃႉႁူႉမၼ်းၼႆႉ ပၸ်ႉၸေႇၵပုတ်ႉထၶဝ်ၼႃႇ။ ပၸ်ႉၸေႇၵပုတ်ႉထၶဝ်ၼႆႉ ဢဝ်ဢၼိၸ်ႉၸ လႄႈ တုၵ်ႉၶတြႃးသွင်တူဝ် ၸႂ်ႈလႄႈ ႁဵတ်းဢႃႇရူမ်ႇဢႃႇရမ်ႇမၼသေ ယဵမ်ႈယၵ်ႉဝူၼ်ႉၸွမ်းတူၺ်းၼႆႉ ဢၼိၸ်ႉၸ လႄႈ တုၵ်ႉၶတြႃးသွင်တူဝ် ဝႆႉပဵၼ်ပၸ်ႉၸေႇၵပုတ်ႉထၵႂႃႇ ပဵၼ်ၽြႃးပၸ်ႉၸေႇၵပုတ်ႉထၵႂႃႇ။ อันอนิจจังทุกขังนั้น แม้ไม่มีพระพุทธเจ้าเกิดขึ้น ผู้คนในโลกนี้ก็สามารถรู้จักได้ ผู้ที่เอาอนิจจังทุกขังมาพิจารณาแล้วเข้าถึงมรรคผลนิพพานนั้น มีแต่พระปัจเจกพุทธเจ้าเท่านั้นเอง ที่จักเห็นชัดถึงอนิจจังหรือทุกขังแล้วก็นำตนเองเข้าสู่มรรคผลนิพพานที่สงบเย็น တၢင်းၵႃႈ ဢၼတ်ႉတသၽႃႇဝ သၽေႃးတြႃးၼႆႉၼႆႉ ပေႃးဝႃႈ ၽြႃးပဵၼ်ၸဝ်ႈ ၸဝ်ႈသမ်ႇမႃႇသမ်ႇပုတ်ႉထပဵၼ်ၸဝ်ႈ ဢမ်ႇပိုတ်ႇ ဢမ်ႇၸီႉ ဢမ်ႇပေႃႇၼႆႉ ဢမ်ႇမီးၽႂ်ႁူႉၽႂ်ႁၼ်ၼႆႉ သမ်ႇမႃႇသမ်ႇပုတ်ႉထၵူႈၸဝ်ႈၸဝ်ႈၼႆႉ ႁၼ်ထိုင်ဢၼတ်ႉတသၽေႃးတြႃးသေလႄႈ ပဵၼ်သမ်ႇမႃႇသမ်ႇပုတ်ႉထ ၵိူတ်ႇၵိၶိုၼ်ႈမႃးၼႃႇ။ ဢၼ်ႁၼ်ထိုင်ဢၼတ်ႉတသၽေႃးတြႃးၼႆႉ ပဵၼ်ၽႂ်လႂ်ၵေႃႈ ႁၼ်ထိုင်လႃႇၼႆႉ သမ်ႇမႃႇသမ်ႇပုတ်ႉထ သမ်ႇမႃႇၼႃႇ တိဋ္ဌတိ သမ်ႇမႃႇတိဋ္ဌတိ ဢေႇတေၼႃႇတိ သမ်ႇမႃႇသမ်ႇပုတ်ႉထေႃးၼႆႉ သမ်ႇမႃႇ ၸိုဝ်ႈၼႃႇ ၸႂ်ႈၼႃႇ တိဋ္ဌတိ ႁၼ်မႃးတီႈတႂ်ႈတႃယဝ်ႉၼႆႉ ႁၼ်သင်လႃႇ ႁၼ်ထိုင်တုၵ်ႉၶၸဵတ်ႈၸႃႇမႃးတႂ်ႈတႃယဝ်ႉ။ ဢိတိ တတမႃႇ ၵွပ်ႈပိူဝ်ႈၵႅၼ်ႇၸဝ်ႈ ႁၼ်ထိုင်တုၵ်ႉၶၸဵတ်ႈၸႃႇလူင်မႃးတႂ်ႈတႃ ၸိူင်ႉၼႆ သမ်ႇမႃႇသမ်ႇပုတ်ႉထေႃးၼႆႉ သမ်ႇမႃႇတိတ်ႉထိ မၢၵ်ႈဢင်ႇၵႃႇၼၼ်ႉ ႁၼ်ထိုင်တုၵ်ႉၶၸဵတ်ႈၸႃႇလူင် ဢၼ်ၸဵပ်း ဢၼ်ၵႅၼ်ႇ ဢၼ်ၼဵတ်း ဢၼ်သၢၼ်ႇလူင် ၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇၼၼ်ႉ ႁၼ်ထိုင် ပေႃးႁၼ်ထိုင်ယဝ်ႉၼႆ သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်လူင်ၼႆ သမ်ႉပွႆႇဝၢင်းပႅတ်ႈ ဢတ်ႉတတိတ်ႉထိၼႆၼႆႉ မိူဝ်ႈၼၼ်ႉ ႁွင်ႉဝႃႈ သမ်ႇမႃႇသမ်ႇပုတ်ႉထၼႆႉ။ ทีนี้ เรื่องของอนัตตานั้น มันจะเกิดเห็นขึ้นมา ผู้ที่ได้มาค้นพบก็คือพระสัมมาสัมพุทธเจ้า พระองค์เอาอะไรมาค้นพบอนัตตา พระองค์เอาปัญญาสัมมาทิฏฐิและสัมมาสังกัปปะ คือตัวดูตัวเห็นและตัวพิจารณา นั้นเป็นปัญญาที่เข้าไปค้นพบอนัตตา เมื่อพระองค์ทรงค้นพบอนัตตาแล้ว ก็ได้ทำให้เข้าถึงมรรคผลนิพพานที่สงบเย็นเป็นที่ปราศจากอัตตา สิ่งที่จะเกิดขึ้นมาให้รู้ให้เห็นอนัตตานั้นเป็นตัวปัญญามรรคนั้นโดยแท้ เพราะฉะนั้นเมื่อพระพุทธองค์ได้ทรงใช้ปัญญาพิจารณาจนเห็นถึงอนัตตาแล้ว ได้ทำมรรคผลนิพพานให้แจ้งแล้ว อย่างนั้นจึงได้ความเป็นสัมมาสัมพุทธะขึ้นมา ပုတ်ႉထၽႃႇသႃႇဝႃႈ ႁွင်ႉၵိုၵ်းၼႆႉ သမ်ႇမႃႇသမ်ႇပုတ်ႉထၸဝ်ႈ ႁွင်ႉၵပ်းဢၼ်လႂ် ႁွင်ႉၵပ်းသမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ဢၼ်ႁၼ်ထိုင်ဢၼတ်ႉတသၽေႃးၼၼ်ႉၼႃႇ။ တႃႇႁၼ်ထိုင်ဢၼတ်ႉတသၽေႃးၼႆႉ ပဵၼ်ၽႂ်ၵေႃႈႁၼ်ထိုင်လႃႇ ပဵၼ်မၵ်ႉဢင်ႇၵႃႇ။ လွင်ႈဝႃႈမၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ ၽႂ်သမ်ႉႁဵတ်းပၼ်မၼ်းလႃႇၼႆ သမ်ႇမႃႇသင်ႇၵပ်ႉပၼႆႉ သမ်ႉဝူၼ်ႉပၼ်မၼ်း မၼ်းပဵၼ်ဢၼတ်ႉတၼၼ်ႉၼႃႇ။ မီးတြႃးသွင်တူဝ်ၼႆႉ ပေႃးလႆႈတြႃးသွင်တူဝ်ၼႆႉ ၼႂ်းႁွင်ႈသႃႇသၼႃႇတေႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ မႃးဢဝ်တြႃးသွင်တူဝ်ၼႆႉသေလႄႈ ႁၼ်ထိုင်လႄႈ ပဵၼ်ပုတ်ႉထမႃး။ ႁဝ်းႁႃးၵူႈၵေႃႉၵူႈၵူၼ်းၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်လႆႈ ထိုင်တြႃးသွင်တူဝ်ၼႆႉၼႆႉ ႁဝ်းပဵၼ်ပုတ်ႉထၽႃႇသႃႇ။ ပုတ်ႉထၽႃႇသႃႇ တင်းမူတ်းတင်းပဵတ်း ဢၼ်မီးၼႂ်းၵမ်ႇၽႃႇလေႃးၵၼႆႉ ပဵၼ်လွင်ႈဢရိယႃႇသဵင်ႈသဵင်ႈၼႆႉ။ ပေႃးလႆႈပဵၼ်ပုတ်ႉထၽႃႇသႃႇ ႁဝ်းပဵၼ်လွင်ႈဢရိယႃႇ။ ပေႃးပဵၼ်လွင်ႈဢရိယႃႇၼႆႉ ဢရိယႃႇဝႃႈၼၼ်ႉ လႆႈပဵၼ်လွင်ႈမၼ်းၼၼ်ႉဝႃႈ ပေႃးမႆႈပဵၼ်လွင်ႈမၼ်း မၼ်းတႃႇတေပဵၼ်ဢရိယႃႇၼၼ်ႉ မီးတၢင်းမၼ်းၼႆႉ။ ဝၼ်းၼိုင်ႈ ၸဝ်ႈ ၸဝ်ႈတေလႆႈပဵၼ်ဢရိယႃႇ ပေႃးပဵၼ်လွင်ႈမၼ်းယဝ်ႉၼႃႇ။ ทีนี้มาถึงความเป็นพุทธศาสนิกชน ความเป็นพุทธศาสนิกชนนั้นมันหมายที่ตัวไหน หมายที่ตัวสัมมาทิฏฐิ ความเห็นถูกต้อง ความเห็นถูกต้องตามความเป็นจริงนั่นเอง เมื่อมีตาปัญญาเห็นสภาวธรรมต่างๆ ขึ้นมาแล้ว ตัวปัญญาสัมมาสังกัปปะ ตัวพิจารณานั่นแหละ จะเป็นตัวค้นหาให้พบอนัตตาเนาะ ผ ผู้ใดที่รู้จักการใช้ปัญญาสัมมาทิฏฐินะ มาดู แล้วสัมมาสังกัปปะมาพิจารณา จนเห็นสภาวธรรมตามความเป็นจริง คือเห็นอนัตตาแล้ว ผู้นั้นได้ชื่อว่าเป็นพุทธศาสนิกชน ใครก็ตามที่เป็นพุทธศาสนิกชน คือรู้จักการใช้ปัญญา เจริญปัญญา พิจารณาธรรมในตัวนี้ อันนี้ได้ชื่อว่าเป็นรองอริยะ เป็นผู้เตรียมที่จะเป็นพระอริยเจ้า วันหนึ่งข้างหน้า ไม่ช้าไม่นานนี้ ก็ย่อมจะได้เข้าถึงความเป็นอริยเจ้าอย่างแน่นอน ถ้าหากว่ายังเจริญปัญญามรรคสองตัวนี้ คือปัญญาสัมมาทิฏฐิสัมมาสังกัปปะอยู่ตลอดเวลา ไม่ช้าไม่นานก็จะได้บรรลุถึงมรรคผลนิพพานที่สงบเย็น ได้ความเป็นชาวพุทธ หรือพุทธศาสนิกชนโดยสมบูรณ์ လွင်းဢရိယႃႇဝႃႈၼၼ်ႉ တႃႇတေပဵၼ်မၼ်းၼၼ်ႉၼႆႉ ပေႃးဝႃႈဢမ်ႇမႃးႁူပ်ႉထူပ်းၺႃးသႃႇသၼႃႇပုတ်ႉထၸဝ်ႈ သူလႂ်ၵေႃႈယဝ်ႉ ပေႃးဢမ်ႇႁူပ်ႉထူပ်းၺႃးသႃႇသၼႃႇၼႆႉ ဢမ်ႇပဵၼ်လွင်းမၼ်းလႆႈ။ ပေႃးဢမ်ႇပဵၼ်လွင်းမၼ်းလႆႈၼႆၵေႃႈ ဢရိယႃႇဝႃႈဢမ်ႇပဵၼ်လႆႈ။ ဢရိယႃႇဝႃႈပဵၼ်ၵေႃႉဢၼ်ၵႂႃႇၼိပ်ႉပၢၼ်ႇၵတ်းယဵၼ်ၼႆႉ ႁဝ်းယွၼ်းၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်ဝႃႈ တင်းဝႃႈယွၼ်းပဵၼ်ဢရိယႃႇဝႃႈ ပဵၼ်လဵဝ်ၵၼ်ၼႆႉ။ ပေႃးဝႃႈဢမ်ႇပဵၼ်ဢရိယႃႇၼႆ မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်ၼႆႉ ဢမ်ႇမီးၽႂ်မေႃၵႂႃႇ ၽီမေႃၵႂႃႇ သၢင်မေႃၵႂႃႇ ၵူၼ်းမေႃၵႂႃႇ ဢမ်ႇၸႂ်ႈၼႆ။ ပဵၼ်သေႃးတႃႇပတ်ႉတိမၵ်ႉၵၼ် ၵေႃႉၵႂႃႇၼႃႇ ၵေႃႉၼႆႉ ႁပ်ႉဢဝ်ၼိပ်ႉပၢၼ်ႇၵတ်းယဵၼ် ပဵၼ်သေႃးတႃႇပတ်ႉတိၽူဝ်ႇၼႆ။ ၵေႃႉၵႂႃႇၼိပ်ႉပၢၼ်ႇၼၼ်ႉ ပဵၼ်သၵတႃႇၵႃႇမိမၵ်ႉ။ ၵေႃႉဢၼ်ႁပ်ႉဢဝ်ၽလသမႃႇပၢတ်ႈ ၼိပ်ႉပၢၼ်ႇၵတ်းယဵၼ်ၼႆႉ ပဵၼ်သၵတႃႇၵႃႇမိၽူဝ်ႇၼႆ။ ဢၼ်ၵႂႃႇပဵၼ်ဢၼႃႇၵႃႇမိမၵ်ႉ ဢၼ်ၼိုင်ႈ ႁပ်ႉဢဝ်ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ပဵၼ်ဢၼႃႇၵႃႇမိၽူဝ်ႇ။ ဢၼ်ၵႂႃႇပဵၼ်ဢရႁတ်ႉတမၵ်ႉ ဢၼ်ႁပ်ႉဢဝ်ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ပဵၼ်ဢရႁတ်ႉတၽူဝ်ႇ။ မၼ်းၼႆႉ ဢၼ်ၵႂႃႇမၼ်းပဵၼ်မၵ်ႉၺၢၼ်ႇ လွင်းမၼ်းၼၼ်ႉပဵၼ်ပုတ်ႉထၽႃႇသႃႇ။ ဢၼ်ႁပ်ႉဢဝ်ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ႁွင်ႉတူဝ်ဢရိယၽူၼ် ဢရိယၸဝ်ႈၼႆႉ။ ดังนั้น เมื่อพิจารณาอย่างนี้แล้ว หากไม่มีพระพุทธศาสนา ไม่มีพระพุทธเจ้าเกิดขึ้น ไม่มีพุทธศาสนาเกิดขึ้น ความที่จะได้มาเป็นรองอริยะ หรือเป็นอริยะนั้นก็ย่อมจะไม่เกิดขึ้น เพราะไม่รู้วิธีการที่จะทำตนให้เป็นรองอริยะและเป็นอริยะ แต่เมื่อได้มาเกิดพบพระพุทธศาสนาแล้ว ได้ศึกษาเรียนรู้ถึงข้อธรรมคำสอนขององค์สมเด็จพระสัมมาสัมพุทธเจ้า ได้เข้าใจถึงวิธีการที่จะมาเจริญปัญญาสัมมาทิฏฐิสัมมาสังกัปปะ เมื่อรู้จักการเจริญปัญญาสัมมาทิฏฐิสัมมาสังกัปปะแล้ว ก็จักได้เป็นผู้ที่เรียกว่ารองอริยะ เมื่อได้ความเป็นรองอริยะแล้ว ก็เจริญปฏิบัติตามมรรคมีองค์แปด โดยมีปัญญามรรคนำหน้าอย่างนี้ไปอีกเรื่อยๆ จนในที่สุด ก็ได้เข้าถึงความเป็นพระอริยะเจ้า เมื่อความเป็นพระอริยะเจ้าเกิดขึ้นนั้น ใครเป็นผู้ทำให้เกิดนะ โสดาปัตติมรรคเป็นผู้ทำให้เกิดนะ แล้วโสดาปัตติผลคือผู้ที่รับผลของมรรคอันนั้น เมื่อถึงความเป็นสกิทาคามีมรรค สกิทาคามีมรรคนั้นเป็นผู้ทำให้เกิดความเป็นสกิทาคามีผล อนาคามีมรรคเป็นผู้ทำให้เกิดความเป็นอนาคามีผล เสวยผล อรหัตตมรรคเป็นผู้ทำให้เกิดอรหัตตผลนะ เป็นผู้เสวยผล คือความสุขเย็นในพระนิพพานอย่างนั้น ก็ได้ความเป็นอริยะขึ้นมาเป็นชั้นๆ จนถึงชั้นสูงสุดคืออรหัตตผล เป็นสิ้นสุดความเป็นอริยะนะ เป็นอริยะชั้นสูงสุด นี่คือทิศทางแห่งการเดินทางของผู้ที่เดินตามเส้นทางแห่งพุทธศาสนา ของผู้ที่เป็นพุทธศาสนิกชน ซึ่งจะเจริญขึ้นไปตามลำดับลำดับจนถึงความเป็นอริยะสูงสุดคือพระอรหันต์ ႁဵတ်းသင်လႃႇ မၵ်ႉဢွင်ႇဢင်ႇၵႃႇ ပႅတ်ႇပိူင်ပႅတ်ႇပႃးၼၼ်ႉ ၽြႃးပဵၼ်ၸဝ်ႈ ၽႅဝ်မႃးယုၵ်ႉယွင်ႈဢဝ် သမ်ႇမႃႇတိ သမ်ႇမႃႇသင်ႇၵပ်ႉပ တြႃးသွင်တူဝ်ၵူၺ်း ပဵၼ်လွင်ႈဢရိယႃႇလႃႇၼႆ။ ဢၼ်ဝႃႈ သီႇလလႄႈ သမႃႇထိၼၼ်ႉ ၽြႃးပဵၼ်ၸဝ်ႈ သမ်ႉမႃးဢဝ်ပႃးၼႆ ႁဵတ်းၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈ သီႇလလႄႈ သမႃႇထိၼၼ်ႉ သႃႇသၼႃႇၽြႃးပဵၼ်ၸဝ်ႈႁဝ်းမီးၵေႃႈ မၼ်းမီးယူႇ၊ သႃႇသၼႃႇၽြႃးပဵၼ်ၸဝ်ႈမီးၵေႃႈ မၼ်းမီးယူႇ။ ၵေႃႈပဵၼ်ၽႃႇသႃႇၵူၼ်းၵူႈၶိူဝ်းၶိူဝ်း ဢၼ်မီးၼႂ်းၵမ်ႇၽႃႇၼႆႉ မီးသီႇလ သမႃႇထိ ၵူႈၸူဝ်ႈ ၵူႈၸူဝ်ႈ ၵူႈၸုမ်း ၵူႈၸိူဝ်း ဢၼ်မီးၼႆႉ မီးၽႂ်ႁေၵေႃႉၼႆႉ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၵဵဝ်ႇၵပ်းလူၺ်ႈ သႃႇသၼႃႇၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇဢဝ်ယုၵ်ႉယွင်ႈပႃးဝႃႈၼႆ ၼႂ်းသႃႇသၼႃႇမၼ်းၸဝ်ႈၼႆႉ ဢဝ်သမ်ႇမႃႇတိ သမ်ႇမႃႇသင်ႇၵပ်ႉပၼႆႉ ပဵၼ်သႃႇသၼႃႇ ပဵၼ်လွၼ်ႉၵႅၼ်ႇမွၼ်းမၢၼ်ႇသႃႇသၼႃႇ။ ၶဝ်ၸိူဝ်းၼၼ်ႉ ပဵၼ်ပိူၵ်ႇပဵၼ်ပီႉသႃႇသၼႃႇၵေႃႈ ပေႃးဢမ်ႇမီးလွၼ်ႉမီးၵႅၼ်ႇမၼ်းၵေႃႈ ပိူၵ်ႇပီႉသႃႇသၼႃႇၼႃႇ မၼ်းမီးယူႇၼႃႇ။ ပဵၼ်ပိူၵ်ႇမၼ်းၼႃႇ ပဵၼ်ပိူၵ်ႇမၼ်း ပဵၼ်သီႇလၼႃႇ ပဵၼ်ပိူၵ်ႇသႃႇသၼႃႇၼၼ်ႉၼႃႇ။ ပီႉသႃႇသၼႃႇဝႃႈၼၼ်ႉၼႃႇ ပဵၼ်သင်ၼႃႇ ပဵၼ် သမ်ႇမႃႇထိသႃႇသၼႃႇ လွၼ်ႉၵႅၼ်ႇသႃႇသၼႃႇၼႃႇ ႁႂ်ႈမၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သႃႇသၼႃႇ။ ทำไมหรือพระสัมมาสัมพุทธเจ้าของเราจึงได้สรรเสริญปัญญามรรค สัมมาทิฏฐิ สัมมาสังกัปปะนั้นเป็นสำคัญ ทำไมจึงไม่สรรเสริญเอาศีลมรรคหรือสมาธิมรรคนั้นขึ้นมานำหน้าเป็นสำคัญ ทั้งนี้เพราะว่าตัวปัญญามรรคนั่นแหละ เป็นตัวหัวใจของศาสนาเลยทีเดียว เมื่อเจริญปัญญามรรคแล้ว สติสมาธิต่างๆเหล่านั้นเขาก็จะตามมาหนุนเอง ในเรื่องของศีลสมาธิหรือสติสมาธินั้น มันเป็นสิ่งที่มีมาคู่กับโลกนี้ มีในทุกเชื้อชาติทุกศาสนา เพราะฉะนั้นพระองค์จึงไม่ได้กล่าวยกย่องสรรเสริญขึ้นมา เพราะจะสอนไม่สอนก็รู้กันอยู่นะ ในทุกศาสนา แต่ว่าเมื่อเอามาพิจารณาแล้ว ถ้าจะเอาศีล เอาสมาธิมานำหน้า มันก็จะเป็นเหมือนอย่างที่เป็นมาในโลกตั้งแต่ครั้งอดีตกาล ต่อมาเมื่อเอาปัญญานำหน้า คือปัญญาสัมมาทิฏฐิ สัมมาสังกัปปะขึ้นมานำหน้าแล้ว นั่นแหละจึงได้พบอนัตตา จึงได้พบความจริง และได้เข้าถึงมรรคผลนิพพาน พระองค์จึงยกย่องสรรเสริญปัญญามรรคว่าเป็นสิ่งที่สูงสุดประเสริฐที่สุด ที่เราทั้งหลายพึงจักได้นำมาประพฤติปฏิบัติ แล้วศีลมรรคและสมาธิมรรคนั้นเขาก็จะตามมาสนับสนุนเอง เป็นกองหนุนเองโดยธรรมชาติ မၼ်းႁဵတ်းသင်လႄႈ သမ်ႇမႃႇထိလႄႈ ပိင်ႇ သီႇလၼၼ်ႉ ၶဝ်မႃး မၢၵ်ႈဢင်ႇၵႃႇလႆႈ ဢမ်ႇၶဝ်ႈသႃႇသၼႃႇၶမ်းၽြႃးပဵၼ်ၸဝ်ႈလႆႈလႃႇၼႆ သီႇလလႄႈ သမ်ႇမႃႇထိၼၼ်ႉၼႆႉ မၼ်းဢမ်ႇဝၢင်းလႆႈ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ တြႃးသွင်တူဝ်ၼႃႇ မၼ်းဢမ်ႇဝၢင်းလႆႈၼႃႇ မၼ်းဝၢင်းလႆႈ တင်းသူပ်းၵူၺ်း ဢၼတ်ႉတ ဢၼတ်ႉတ ဢၼ်ဝၢင်းလႆႈတင်းသူပ်းၵူၺ်းၼႃႇ ဝၢင်းလႆႈသူပ်းၵူၺ်း ဢၼ်ဝၢင်းလႆႈသူပ်းၼၼ်ႉ ႁွင်ႉဝႃႈ သီႇလ သီႇလဝၢင်းၼႆႉ ဢေႃႈ ဢၼတ်ႉတသၽေႃးလူင် ဝႃႈၸိူင်ႉၼင်ႇၼႆ ၸိူင်ႉႁဝ်းလၢတ်ႈလူင်းမိူဝ်ႈလဵဝ်ၼႆႉၼႆႉ ပဵၼ်ၼႆႉ ႁွင်ႉဝႃႈ ဝိတၵမ ပရိ ဝိၵိလေႇသႃႇၵူၺ်းၼႃႇ။ ၵမ်းၼႆႉႁႃႉ သမႃႇထိမၼ်းဝၢင်းလႆႈၸိုင် ဝၢင်းလႆႈ ပေႃးမႃးဢဝ်ၵႂၢမ်းလေႃးၵၶဝ်လႄႈ ဢွၵ်းဢေႃ ဢွၵ်းဢေႃၶဵတ်ႇဝႃႈ ပေႃးမႃးဢဝ်ၵႂၢမ်းဢၽိထမ်ႇမႃႇဝႃႈၼႆ သမ်ႇမတိသႅင်ႇဢႃႈၼႃႇ ၸႂ်သမ်ႇမတိသႅင်ႇ ဢၼ်ႁပ်ႉဢဝ်ဢႃႇရူမ်ႇ ဢႃႇရမ်ႇမၼ ႁႃႈပိူင်ႁႃႈပႃး တီႈၵွၵ်းႁူဝ်ၸဝ်ႈၵဝ်ႇၼႆႉၼႆၸိုင် ႁၢင်ႈ သဵင် ဢၢႆ ဢရသႃႇ ၽွတ်ႉထပႃႇ တြႃးႁႃႈတူဝ် မႃးတုမ်ႉတေႃးတိူဝ်ႉသႂ်ႇၼၼ်ႉၼႆႉ မၼ်းမေႃလပ်းမွတ်ႇဝႅတ်ႈၸူဝ်ႈၶၢဝ်းလႄႈ ဢတ်ႉတလူင်ၼႆႉ မွတ်ႇၸၢမ်းၵႂႃႇမိူဝ်ႈၼၼ်ႉၸူဝ်ႈၶၢဝ်းလႄႈ ၼၼ်ႉႁွင်ႉ ဝိၶမ်ႇၽၼၵိလေႇသႃႇ မၼ်းဝၢင်းဝႆႉၸိူင်ႉၼၼ်ၵေႃႈ မၼ်းဝၢင်းဝႆႉတေႃႇလွတ်ႈတေႃႇဝေႇလႃႇ။ ၵမ်းၼႆႉ ဢၼတ်ႉတသၽႃႇသၽေႃးၼႆႉ သမ်ႇပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းဝၢင်းလႆႈသင်လႄႈ ဝၢင်းလႆႈ ဢၼုတ်ႉတယၵိလေႇသႃႇလူင် ဢၼ်ၸပ်းၸွမ်းၽွမ်ႉပႆႇမႃး မီးယူႇတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ ဢၼ်ႁဝ်းဝႃႈၼၼ်ႉ မၢၵ်ႇႁူဝ်ၸႂ် မၼေႃးတရဝႃႇၸႃႇၼၼ်ႉ ဝႃႈၼၼ်ႉ မၼ်းၵိုၵ်းၵပ်းၸပ်းၵိူတ်ႇၸပ်းၵၼ်ၼၼ်ႉၼႃႇ ဢတ်ႉတတိတ်ႉထိၼၼ်ႉ မၼ်းဝၢင်းလႆႈ ဢတ်ႉတတိတ်ႉထိၵၼ်ၼၼ်ႉ ၵၼ်ၼၼ်ႉ ပဵၼ်လွၼ်ႉမၼ်းၼႃႇၼႃႇ ဢၼ်ပဵၼ်ၵႃႈတီႈၵွၵ်းႁူဝ်ၼၼ်ႉ ႁႂ်ႈပဵၼ်ပိူၵ်ႇ ပဵၼ်ပီႈမၼ်းၼႃႇ ၵႃႈတီႈသီႇလၼၼ်ႉ ႁႂ်ႈတီႈသူပ်းၼၼ်ႉ ႁႂ်ႈပဵၼ်ပိူၵ်ႇမၼ်း မိူၼ်ၼင်ႇတူၼ်ႈမႆႉ ပဵၼ်သၢမ်ၸၼ်ႉသၢမ်ထၢပ်ႈဝႆႉ ၸိူင်ႉၼင်ႇၼၼ်။ ตัวศีลนั้นเป็นเหมือนเปลือกของไม้ ตัวสมาธินั้นเหมือนกระพี้ของไม้ ตัวปัญญานั้นเหมือนเป็นแก่นของไม้ เพราะฉะนั้นพระพุทธองค์จึงทรงสรรเสริญที่แก่นของไม้ คือตัวปัญญานั่นเอง ทีนี้ในส่วนของศีลนั่นน่ะ มันวางได้ ศีลและสมาธินั่นน่ะ ทำไมพระองค์ไม่สรรเสริญ เพราะมันไม่สามารถปล่อยวาง ละวางอัตตา อัตตาทิฏฐิ อันเป็นต้นเหตุแห่งความทุกข์ได้ ตัวศีลนั้นมันเป็นการวางได้แค่วาจาและกายเท่านั้นเอง ตัวกิเลสในเบื้องต้นนั้นคือวิตกกมกิเลสะ คือกิเลสที่เกิดขึ้นจากการวิตกคิดขึ้นมาต่างๆเหล่านั้น เมื่อเอาศีลเข้าไปกำกับแล้ว มันก็สามารถจะวางนะ บาปอกุศลที่เกิดโดยการทำผิดทางวาจาหรือทำผิดทางกายได้ อันนี้เป็นกิเลสเบื้องต้น ส่วนสมาธินั้น สมาธิเป็นผู้ที่ไปวางกิเลสที่เกิดขึ้นที่สมอง ที่เรียกว่าปริยุตติฐานกิเลสะ กิเลสตัณหาต่างๆที่มันเกิดแล้วมันฝังจำอยู่ที่สมองนั้น เมื่อเอาสมาธิเจริญขึ้นมาแล้ว สมาธิเกิดขึ้นก็จะไปวางกิเลสเหล่านั้นได้ กิเลสในระดับกลางนี้เรียกว่าปริยุตติฐานกิเลสะ เมื่อวางลงได้แล้ว มันก็เป็นวิคัมภนประหารนะ คือประหารได้ ชั่วระยะเวลาหนึ่ง อันที่สามนั้น ปัญญา ปัญญานั้น มันสามารถขุดรากถอนโคนของกิเลสตัณหา คือตัวอัตตา อัตตาทิฏฐินั้นออกได้ อัตตา อัตตาทิฏฐินั้นเป็นอนุตติยกิเลสะ เป็นกิเลสที่ฝังลึกแน่นอยู่ในจิตในใจนะ เมื่อเอาปัญญาเข้าไปขุดถอนแล้ว ก็จึงสามารถถอนเอากิเลสที่ฝังลึกเหล่านี้ออกมาได้ เรียกว่าสมุทเฉทประหารนะ คือฆ่าถอนที่รากเหง้าของกิเลสเลย ตัวอนุตติยกิเลสะนี่เหมือนรากเหมือนเหง้าของต้นไม้นะ เมื่อขุดรากถอนโคนมันออกเสร็จแล้ว ต้นไม้ต้นนั้น มันก็จะตายลงไปเนาะ ผู้ใดล่ะเป็นผู้ที่ไปขุดถอน ผู้ที่จะขุดถอนนั้นก็คือตัวปัญญามรรคนั่นเอง สัมมาทิฏฐิ สัมมาสังกัปปะนั่นเอง ဢၼ်ဝၢင်းပႅတ်ႈဢဝ်ဝိတၵမၵိလေႇသႃႇ ဢဝ်သီႇလသေလႄႈ ဝၢင်းပႅတ်ႈဢတ်ႉတ ဢဝ်တင်းသူပ်းၸဝ်ႈၵဝ်ႇလႄႈ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ႁဝ်းလူင် ဢၼ်ဝႃႈၼင်ႇၼႆၼႆႉ ၼႆႉၸိုင် မၼ်းပဵၼ်သင်ၼႃႇ ပဵၼ်လွင်ႈၽၢၼ်ၼႃႇ ပဵၼ်လွင်ႈၽီလႄႈ လွင်ႈၵူၼ်းဝႆႉ တႃႇလႄႈပဵၼ်ၵူၼ်းလီၽီလီတင်းၼႃႇၼႆႉ မၼ်းဢမ်ႇလီၼႆႉ မၼ်းလီတႄႉတႄႉၼႃႇ ၶႅၼ်းႁေ ဢၼ်ဢမ်ႇႁဵတ်းဢၼ်ၵူၺ်းၵေႃႈ မၼ်းသမ်ႉလႆႈမၢၵ်ႈလႆႈၽူဝ်ႇ မၼ်းပႆႇပူၼ်ႉလွတ်ႈ ၵိူတ်ႇၶႄႇၵဵပ်းတၢႆၼႆႉ ဢၼ်ဢဝ် သမ်ႇပတိသႅင်ႇၸႂ် ဢၼ်ၵိူတ်ႇႁပ်ႉဢဝ် ဢႃႇရူမ်ႇ ဢႃႇရမ်ႇမၼ တီႈၵွၵ်းႁူဝ်ၼႆႉ ႁႃႈပိူင်ၼႆႉ ၸၵ်ႉၶု သေႃးတ ၶႃႇၼ ၸီႇဝၵႃႇယ ႁႃႈတူဝ်ၵိူတ်ႇၶိုၼ်ႈမႃး တီႈၵွၵ်းႁူဝ်ၼႆႉ သေလႄႈ ဝၢင်းပႅတ်ႈၼၼ်ႉဝႃႈ ဢၼတ်ႉတၼႆႉ သဵင်တွၵ်ႇၼႆႉၵေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢဝ်ၸႂ်ဝူၼ်ႉၼင်ႇၼႆ ဢမ်ႇၸႂ်ႈပိင်ႇၺႃႇဝူၼ်ႉၼႃႇ မႃး သမ်ႇမႃႇသင်ႇၵပ်ႉပဝူၼ်ႉ ဢဝ်ၸႂ်ဝူၼ်ႉ ၸႂ်ဝူၼ်ႉဢၼ်ၼိုင်ႈ သမ်ႇမႃႇသင်ႇၵပ်ႉပဝူၼ်ႉဢၼ်ၼိုင်ႈ ၶဝ်ဢမ်ႇမိူၼ်ၵၼ်ၼႃႇ။ ဢၼ်ၼိုင်ႈပဵၼ်ၸေႇတသိၵ်ႈဝူၼ်ႉ ဢၼ်ပဵၼ်ၸႂ်ဝူၼ်ႉ ဢၼ်ပဵၼ်ၸႂ်သမ်ႇမတိသႅင်ႇဝူၼ်ႉၼၼ်ႉ မၼ်းဝႃႈ ဢွၵ်းဢေႃၼႆႉ ဢွၵ်းဢေႃၶဵတ်ႇဝႃႈ ဢမ်ႇၸႂ်ႈၶွင်ၵဝ်ၼႆႉ မၼ်းမီးလိူၵ်ႈၵၼ်ၼႃႇ။ ဢၼ်ၼႆႉမၼ်းပဵၼ်လွင်ႈသင်လႃႇၼႆ ပဵၼ်လွင်ႈသၢင်ၶဝ် လူႇပႃႉလႄႈ ဢလူႇပႃႉ ၼႂ်းၶူင်းသႃႇၽုင် ၶူင်းၽုင် ၶူင်းၸၼ်ႉၼၼ်ႉၼႆႉ တေလႆႈၵႂႃႇပဵၼ်ၼႂ်းသၢင်လူႇပႃႉလႄႈ ဢလူႇပႃႉၼၼ်ႉၵူၺ်းၼႆႉ။ ပေႃးၼႆ ဢဝ်ပိင်ႇၺႃႇ ဢၼ်ၽႃႇႁွမ်းၸွမ်းၸႂ် မၼေႃးတရဝႃႇၸၢၼ်ႇ မၼေႃးဝိၺၢၼ်ႇၸဝ်ႈၵဝ်ႇၼၼ်ႉ တေဝူၼ်ႉဝၢင်း ဢတ်ႉတၼၼ်ႉ ၼၼ်ႉပဵၼ်သင်လႃႇ ၼၼ်ႉၼႃႇပဵၼ်ဢၼတ်ႉတ ပဵၼ်ပိင်ႇၺႃႇဝၢင်းဢတ်ႉတၼႆႉ။ ၼႆႉၵေႃႈ ဝၢင်းပႅတ်ႈသၢမ်ဢၼ်ၼႃႇ ဢတ်ႉတသၢမ်ဢၼ်ၼၼ်ႉၼႆႉ ႁဝ်းပွင်ႇၸႅင်ႈလႅင်းၸႂ်။ ဢၼ်ဢဝ်ပိင်ႇၺႃႇဝၢင်းပႅတ်ႈဢတ်ႉတၼႆႉ ပဵၼ်လွင်ႈတႃႇတေပဵၼ်သေႃးတႃႇပၼ်ႇ ပဵၼ်သင်ႇၶႃႇရုပဵၵ်ႉၶႃႇၺၢၼ်ႇ။ ทีนี้มานับอีก ในเรื่องของศีลนั้น เป็นการเอาปากนะ เอาวาจานะ มาวางการกระทำที่มันเป็นบาปเป็นอกุศลนะ บอกว่าจะไม่ทำบาปนะ ไม่ฆ่าสัตว์ ไม่ลักทรัพย์อะไรต่างๆ เหล่านี้ อันนี้เป็นการใช้ปากว่ากล่าวนะ แล้วตัวก็ทำตาม นี่เป็นเรื่องของศีล เป็นชั้นของศีลนะ เมื่อทำอย่างนี้แล้ว มันก็เป็นเหตุให้เกิดความเป็นรองอะไร รองความที่จะได้มาเกิดเป็นคน หรือรองความที่จะได้มาเกิดเป็นเทวดาเท่านั้นเอง ทีนี้ต่อมาเมื่อเอาสมอง เอาความคิดมาวางนะ เมื่อเอาความคิดมาวางนั้น ได้ใช้ความคิดพิจารณา ซึ่งเป็นปัญญาคิดเนี่ย นึกแล้วก็มาวางกิเลสตัณหาต่างๆ โดยคิดเห็นตามเหตุตามผลว่า อันนี้ไม่ดี อันนี้ดี ควรจะวางไม่วางอย่างนี้ อันนี้เมื่อวางด้วยความคิดอย่างนั้น ก็สามารถได้วางได้แต่กิเลสในระดับกลางนะ กิเลสระดับลึกๆ ไม่สามารถจะวางด้วยความคิดได้ พออันที่สาม วางด้วยใจนะ ตัวใจนั้นที่มันจะวางกิเลสตัณหาต่างๆ ที่ฝังลึกคืออัตตทิฏฐิวิจิกิจฉานั้น มันเป็นใจที่เป็นปัญญาสัมมาสังกัปปะนะ ใจปัญญาสัมมาสังกัปปะนั้นคือใจที่คิดนึกพิจารณาเข้าไป จนเห็นชัดเจนว่าทุกสิ่งทุกอย่างบังคับไม่ได้ เป็นอนัตตา จนใจมันยอมรับ เมื่อใจมันยอมรับอย่างนั้นแล้ว อัตตาก็จะขาดดับลงไป เมื่ออัตตาขาดดับลงไปแล้ว ก็จะได้พ้นนะ จากกิเลสที่ฝังลึกแน่นนั้น เมื่อกี้ที่ใช้สมองคิดวางนั้นก็เป็นเหตุนะ ให้เตรียมตัวไปสู่ความที่จะเป็นพรหมในชั้นต่างๆ แต่อันที่สามเอาใช้ปัญญาวางนะ วางที่จิตที่ใจโดยตรงนั้นเป็นปัญญาสัมมาสังกัปปะ เมื่อวางได้แล้วนั้นก็ย่อมเป็นความที่เตรียมจะไปเป็นอริยะ หรือเตรียมที่จะเข้ามรรคผลนิพพานนั่นเอง ၽြႃးပဵၼ်ၸဝ်ႈႁေႃးဝႃႈ မေႇၶိယ ပၼ်မေႇၶိယၼႃႇ၊ ဢၼတ်ႉတသၼ်ႇၺိၼေႃး မေႇၶိယၼႆႉ သၵ်ႉၵႃႇယ ဢတ်ႉတသၼ်ႇၺႃႇ ပႁိယတိ သၵ်ႉၵႃႇယတိတ်ႉထိင်ႇ ပႁိယတိ သမ်ႉၼႆထႅင်ႈၼႃႇ။ မေႇၶိယ လုၵ်ႈႁၵ်ႉလုၵ်ႈၸႂ် မေႇၶိယ ဢၼတ်ႉတသၼ်ႇၺိၼေႃး ဢၼ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼတ်ႉတသၼ်ႇၺႃႇၼၼ်ႉၼႃႇ၊ ဢၼတ်ႉတသၼ်ႇၺႃႇ သင်ႇၵပ်ႉပ ဝူၼ်ႉဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်၊ ဢၼတ်ႉတ ဢမ်ႇၶွင်ၵဝ်၊ ဢၼတ်ႉတသၼ်ႇၺိၼေႃး ဢၼတ်ႉတသၼ်ႇၺႃႇၼႆႉၶႃႈၼႆႉ။ ဢတ်ႉတသၼ်ႇၺတိၼႆႉ မၼ်းၵႂႃႇဝၢင်းပႅတ်ႈ ဢတ်ႉတ ပႁိယတိ ၵႂႃႇဝၢင်းပႅတ်ႈတူဝ်ဢတ်ႉတၼၼ်ႉ။ ဢၼ်ဝႃႈ တင်းဝႃႈ ၵႂႃႇဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်၊ တင်းဝႃႈ ဝၢင်းပႅတ်ႈဢတ်ႉတၼၼ်ႉ ဢတ်ႉတသၽေႃးၼႆႉ ဢမ်ႇသီႇသႅင်ႇၵၼ်သင်တင်းၵဝ်ယဝ်ႉၼႃႇ၊ မၼ်းပဵၼ်ဢၼ်လဵဝ်ၵၼ်ၼႃႇ၊ ၵႂႃႇဝၢင်းပႅတ်ႈဢတ်ႉတၼႆႉ။ သၵ်ႉၵႃႇယတိတ်ႉထိင်ႇ ပႁိယတိ ပေႃးၼၼ်ၼႆ တင်းဝၢင်းပႅတ်ႈ သၵ်ႉၵႃႇယတိတ်ႉထိ ပႁိယတိ လႄႈတင်းဢတ်ႉတၼၼ်ႉ ပဵၼ်တြႃးတူဝ်လဵဝ်ၵၼ်ယဝ်ႉၼႆ ၽြႃးပဵၼ်ၸဝ်ႈႁေႃးဢွၵ်ႇမွၵ်ႇလၢတ်ႈၼႄၼင်ႇၼၼ်။ พระพุทธองค์ก็จึงตรัสออกมา ซึ่งในครั้งนั้นพระองค์ได้ตรัสสอนท่านเมขิยะว่า อนัตตสัญญิโน อัตตาสัญญติ พาเหยติ สักกายทิฏฐิง พาเหยติ นะ ซึ่งมีความหมายว่า เมื่อมีสัญญา มีความจำหมายได้ว่าทุกสิ่งทุกอย่างเป็นอนัตตา เมื่อเห็นทุกสิ่งทุกอย่างเป็นอนัตตา จำหมายได้ว่าทุกสิ่งทุกอย่างเป็นอนัตตาอย่างนั้นแล้ว อัตตาสัญญติ อันความจำหมายว่าเป็นอัตตา เป็นเรา เป็นของเรานั้น พาเหยติ ก็จะถูกไถ่ถอนออก จะถูกขุดถอนออก เมื่อความสัญญาความจำว่าเป็นของเรา ของเรานั้นถูกไถ่ถอนออกแล้ว สักกายทิฏฐิง พาเหยติ ความเห็นผิด คิดผิดว่าเป็นเรา เป็นตัว เป็นตนนั้น ก็จะถูกถอนออกนะ ၽြႃးပဵၼ်ၸဝ်ႈဝႃႈ ပမႃႇတေႃး မိတ်ႉသုၼေႃး ပတမ်ႇ ၼႆႉ ဢၼ်ၼႆႉ ၽႂ်ၵေႃႈ ဢမ်ႇဝႃႈၵူႈၵေႃႉၼႃႇ။ ဢပမႃႇတေႃး ဢမတမ်ႇ ပတမ်ႇ ၼႆႉ ၼႂ်းၵႂၢမ်းမဵဝ်းၼႆႉ ပေႃးဝႃႈပဵၼ်ၵူၼ်းပုတ်ႉထၽႃႇသႃႇ ပဵၼ်သၢင်ႇ ပဵၼ်ၸၢင်း ပဵၼ်မုၼ်ၶဝ်ၼႆႉ ပႃးဢၼ်ဢမ်ႇလႆႈ ပႃးဢၼ်ဢမ်ႇႁူႉၼၼ်ႉ တိုၼ်းဝႃႈဢမ်ႇမီးၼႃႇ။ မၼ်းပွင်ႇသင်ဢၼ်ၼႆႉ ဢပမႃႇတေႃး ဢၼ်ဢမ်ႇလိုမ်းၼႆႉ မိတ်ႉသုၼေႃး ပတမ်ႇ ဢွၵ်ႇပူၼ်ႉမူၼ်ႉလွတ်ႈတၢင်းၵိူတ်ႇၵႄႇၸဵပ်းတၢႆယူႇယဝ်ႉၼႆႉ။ ပေႃးဢွၵ်ႇပူၼ်ႉလွင်ႈတၢင်းၵိူတ်ႇၵႄႇၸဵပ်းတၢႆ ပေႃးတၢႆယဝ်ႉၵိူတ်ႇ ၵိူတ်ႇယဝ်ႉၵႄႇ ၵႄႇၸဵပ်း ၸဵပ်းယဝ်ႉတၢႆၼၼ်ႉ ပဵၼ်သဵၼ်ႈတၢင်းဢၼ်တေဢွၵ်ႇပူၼ်ႉမူၼ်ႉလွတ်ႈမၼ်းယဝ်ႉၼႆႉ။ မၼ်းလႆႈႁိုဝ် မၼ်းဢွၵ်ႇပူၼ်ႉမူၼ်ႉလွတ်ႈသဵၼ်ႈတၢင်းၵိူတ်ႇၵႄႇၸဵပ်းတၢႆလႃႇၼႆႉ။ ပေႃးဝႃႈၵိူတ်ႇၵႄႇၸဵပ်းတၢႆ ၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇ ၵိူတ်ႇၸဵပ်းၼၼ်ႉ ၵိူတ်ႇၶိုၼ်ႈမႃးၼႆသင် တြႃးတူဝ်လႂ်ၵေႃႈယဝ်ႉ ၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇၼၼ်ႉ ႁွင်ႉၵိူတ်ႇၼႆႉ ၼၼ်ႉၼႃႇ။ တြႃးၸဵပ်းမၼ်းၵိူတ်ႇၶိုၼ်ႈမႃး ပေႃးၸဵပ်းၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ ဢၼတ်ႉတသၽေႃးၼႆႉ လိုမ်းဝၢင်းပႅတ်ႈ ဢၼတ်ႉတသၽေႃးၼႃႇ၊ ဢမ်ႇလိုမ်းဝၢင်းပႅတ်ႈ ဢတ်ႉတသၽေႃးၼႃႇ။ ပေႃးဝႃႈ ဢၼတ်ႉတသၽေႃးၼႆႉ မၼ်းပွင်ႇဝႃႈ ဝၢင်းပႅတ်ႈ ဢတ်ႉတသၽေႃးၼၼ်ႉၼႃႇၼႃႇ။ ဢေႃႈ ဢၼတ်ႉတသၽေႃးၼႆႉ ဢမ်ႇၸႂ်ႈၶွင်ၵဝ် ဝႃႈ ဢတ်ႉတသၽေႃးၼၼ်ႉ မၼ်းပဵၼ်ၶွင်မၼ်း ဢၼ်ၸဵပ်းၸဵပ်း မၼ်းပဵၼ်မၼ်းၸဵပ်းဢိူဝ်ႈၼႃႇ။ ပဵၼ်ၵဝ်ၸဵပ်း ပဵၼ်ၸဵပ်း ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်းၼႆႉ။ ပေႃးဝႃႈ ဢၼတ်ႉတသၽေႃးၼႆႉ ႁူဝ်ၸဵပ်း ပဵၼ်ၸဵပ်း ၶႃၸဵပ်း မိုဝ်းၸဵပ်း ၵဝ်ၸဵပ်း မႂ်းၸဵပ်း ဢမ်ႇၸႂ်ႈၼႆႉ ပဵၼ်သၽႃႇဝသၽေႃးမၼ်းၵူၺ်း။ မၼ်းပွင်ႇဝႃႈၸိူင်ႉၼင်ႇၼႆ။ ၼႆႉ ဢပမႃႇတေႃးၼႃႇ ဢမ်ႇလူင်ဢမ်ႇလိုမ်းၼႆႉ ဝူၼ်ႉဝၢင်းပႅတ်ႈမၼ်းၼၼ်ႉၼႆႉ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ၼၼ်ႉႁွင်ႉ ဢပမႃႇတေႃး မိတ်ႉသုၼေႃး ပတမ်ႇၼႆႉ။ ပေႃးဝႃႈ မီးတၢင်းဢမ်ႇလူင်ဢမ်ႇလိုမ်း ဝၢင်းပူၼ်ႉ ဢတ်ႉတသၽေႃးယဝ်ႉ ပေႃးၼႆၸိုင် တီႈဢၼ်လႆႈၵိူတ်ႇၵႄႇၸဵပ်းတၢႆၼႆႉ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ။ ทีนี้พระพุทธองค์ก็ได้ตรัสต่ออีกว่า ปมาโท มัจจุโน ปทัง อัปปมาโท อมตัง ปทัง เนาะ ปมาโท มัจจุโน ปทัง ความประมาทเป็นทางแห่งความตาย อัปปมาโท อมตัง ปทัง ความไม่ประมาทเป็นเหตุให้ถึงความเป็นอมตะ เนาะ อันนี้เป็นบาลีที่พระพุทธองค์ทรงตรัสสอนไว้ ซึ่งหลวงพ่อบอกว่าพระเจ้าพระสงฆ์ทุกท่านทุกองค์คงจะได้ท่องได้จำได้สวดกันอยู่ และคงจะจำกันได้ทุกรูปทุกองค์ ตัวคำว่า ปมาโท มัจจุโน ปทัง นั้น คือความประมาทหลงลืมนะ เมื่อประมาทหลงลืมแล้วก็จะเห็นทุกสิ่งทุกอย่างเป็นเรา เป็นตัว เป็นตน เป็นอัตตานะ เห็นผิดว่าเป็นอัตตา เป็นเราอยู่ตลอดเวลา ความทุกข์ ความเดือดร้อน แล้วจนที่สุดถึงความตายนั้นก็ย่อมเกิดขึ้นอยู่ตลอดเวลา ตายเกิด ตายเกิดตลอดเวลา อันนี้คือข้อปมาโท ทีนี้ข้ออัปปมาโท ความไม่ประมาทนั้นเป็นอย่างไร ความไม่ประมาทนั้นคือความไม่หลงไม่ลืมนั่นเอง ไม่หลงไม่ลืมอะไร ไม่หลงไม่ลืมในการพิจารณา เมื่อมีการกระทบสัมผัสรู้สึกอะไรเกิดขึ้นในจิตในใจ ก็ไม่ลืมว่า ไม่ลืมการพิจารณาว่า สิ่งต่างๆที่เกิดขึ้นนั้น ล้วนแต่เป็นอนัตตา คือบังคับบัญชาไม่ได้ ไม่ใช่ของเรา เมื่อมีความไม่ประมาท ไม่หลงไม่ลืมอยู่อย่างนั้น พิจารณาทำทุกสิ่งทุกอย่างเป็นอนัตตาอยู่สม่ำเสมออย่างนั้น ในที่สุดก็จะได้ถึงสิ่งที่เป็นอมตะ คือมรรคผลนิพพานที่สงบเย็น อันนี้คือความหมายที่พระองค์ทรงสั่งสอนไว้ในบาลีทั้งสองข้อนี้ ၵႂၢမ်းတီႈႁူႉငၢႆႈၼၼ်ႉဝႃႈ ပေႃးလိုမ်းဝူၼ်ႉဢၼတ်ႉတ ပေႃးၼႆၸိုင် တေလႆႈၵႂႃႇၸူးတီႈဢၼ်တၢႆယူႇ တၢႆယူႇ တၢႆၵိူတ်ႇ တၢႆၵိူတ်ႇယူႇယဝ်ႉၼႆ။ ပေႃးဢမ်ႇလိုမ်းဝူၼ်ႉဢၼတ်ႉတ ပေႃးၼႆၸိုင် တေလႆႈဢွၵ်ႇပူၼ်ႉမူၼ်ႉလွတ်ႈတီႈတၢႆၵိူတ်ႇ တၢႆၵိူတ်ႇယူႇယဝ်ႉၼႆ။ ၵႂၢမ်းၵႅပ်ႈမၼ်းၼႆႉ မၼ်းလၢတ်ႈၼႄမႃးၼင်ႇၼႆ။ ถ้ามาว่าโดยย่อโดยสรุป ถ้าลืมพิจารณาอนัตตานะ ก็ย่อมจะต้องมาพบทุกข์เวียนว่ายตายเกิดอยู่ไม่รู้จบไม่รู้สิ้น ถ้าไม่ลืมการพิจารณาทุกสิ่งทุกอย่างให้เห็นเป็นอนัตตา เมื่อไม่ลืมอย่างนั้นแล้วก็ย่อมจะได้ข้ามพ้นความทุกข์เข้าถึงความสุขสงบเย็นที่เป็นอมตะคือพระนิพพาน ၽြႃးပဵၼ်ၸဝ်ႈႁဝ်းၼႆႉ ၼႂ်းရတၼသုတ်ႈၵၼ်ႁေႃးဝႃႈ ဝႃႉၼပ်ႉပၵုမ်ႇၽီႇယသႃႇ ၽူႇထိၸၵေႇ ၼႆႉ ၵိင်ႇႁေ ၼႆႉ ပထမသမိင်ႇ ၼႆႉ ၼႂ်းၼင်ႇၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇႁိုဝ်ၼိုင်ႈဢႄႈ ၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼႆႉ တြႃးမၵ်ႉ တြႃးၽူဝ်ႇ တြႃးၵႃႇၼိပ်ႉပၢၼ်ႇ ၵတ်းယဵၼ် ႁေႃးဝႆႉၸုမ်ႇၵူႈတဵမ်တၼ်းၼၼ်ႉ ၼႂ်းၶၢဝ်းတၢင်း 45 ဝႃႇၼႆႉ ၼႆႉ တႃႇတေသတ်ႉတဝႃႇၶဝ် ႁွတ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်လၢႆလၢႆ တႃႇတေသတ်ႉတဝႃႇတေလႆႈၵႂႃႇပဵၼ်ၼႂ်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရိၵေႇ ဢပႄႇသီႇပုင်ႇ ဢၼ်ဝႃႈတီႈၼၼ်ႈ မီး မဵၼ်တြႃး ၸီႉၸမ်ႈမွၵ်ႇလၢတ်ႈၼႄပၼ် ႁႂ်ႈၵႂႃႇဢွၵ်ႇလွတ်ႈ သမ်ႇသရဝတ်ႉတုၵ်ႉၶ လၢႆလၢႆၼႆႉ မိူၼ်ၼင်ႇႁိုဝ်ၼိုင်ႈၼႆႉ ၼႂ်းသႃႇသၼႃႇႁႃႈႁဵင်ၼႆႉ မိူၼ်ၼင်ႇ ဝႃႉၼပ်ႉပၵုမ်ႇၽီႇ မိူၼ်ၼင်ႇထိူၼ်ႇပႃႇမႆႉလူင်ၼၼ်ႉၼႆၸိုင် ၵိင်ႇႁိင်ႇၼႃႇ မႃႇသီႇပရမႃႇမိင်ႇ ပေႃးဝႃႈလိူၼ်ႁူၵ်းမႃးယဝ်ႉ ဢၼ်မွၵ်ႇၵေႃႈမွၵ်ႇ ဢၼ်မၢၵ်ႇၵေႃႈမၢၵ်ႇ ဢၼ်ယွတ်ႈၵေႃႈယွတ်ႈၼႆ ဢွၵ်ႇမႃးၸုမ်ႇၵူႈတဵမ်တၼ်း မိူၼ်ၼင်ႇၼၼ် တြႃးမၼ်းၸဝ်ႈႁေႃးတၢင်းၵႃႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ မိူၼ်ၼင်ႇၼၼ် တဵမ်ထူၼ်ႈဝႆႉ ဢမ်ႇၽိတ်းဢမ်ႇပိူင်ႈ မီးတဵမ်ဝႆႉၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ မိူၼ်ၼင်ႇထိူၼ်ႇပႃႇမႆႉလူင် ဢွၵ်ႇယွတ်ႈ ဢွၵ်ႇမႂ် ဢွၵ်ႇမွၵ်ႇ ဢွၵ်ႇမၢၵ်ႇၵၼ်ယဝ်ႉ။ พระพุทธองค์ได้ตรัสไว้ในรัตนสูตรนะ ว่า วนปกุมภีกิงเห แล้วก็ว่าต่อไป ซึ่งมีความหมายว่า ธรรมะคำสอนของพระพุทธเจ้านั้นเป็นคำสอนเพื่อที่จะให้สัตว์โลกทั้งหลายได้หลุดพ้นจากความทุกข์ความเวียนว่ายตายเกิด เป็นคำสอนอย่างนี้อยู่ตลอดเวลา เมื่อถึงเวลาที่มีผู้ประพฤติปฏิบัติตามคำสอนอันนี้แล้ว ก็ย่อมจะได้เข้าถึงความสุข คือความพ้นจากความทุกข์ความเวียนว่ายตายเกิด เปรียบเหมือนต้นไม้ที่อยู่ในป่า เมื่อถึงเวลาแล้วมันก็ย่อมจะผลิใบผลิดอก ออกช่องดงามสะพรั่งอยู่อย่างนั้น อันนี้คือคำเปรียบเทียบคำสอนของพระพุทธเจ้า ซึ่งเป็นคำสอนเพื่อที่จะพาสัตว์โลกทั้งหลายให้หลุดพ้นจากทุกข์ความเวียนว่ายตายเกิดแต่เพียงถ่ายเดียว ၼိပ်ႉပႃႇၼၵႃႇမိင်ႇ ပရမံ ႁိတႃႇယ ၼႆႉ ၼိပ်ႉပႃႇၼၵႃႇမိင်ႇ တႃႇၵႂႃႇၼိပ်ႉပၢၼ်ႇၼၼ်ႉၼႃႇ ႁိတႃႇယ ပုၼ်ႈၽွၼ်းသတ်ႉတဝႃႇ ၽီၵူၼ်းၶဝ် ဢၼ်မီးယူႇတီႈၼႂ်းလေႃးၵႃႉၼၼ်ႉ တႃႇတေၵႂႃႇၼိပ်ႉပၢၼ်ႇၵတ်းယဵၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ တိုၼ်းႁေႃးဢွၵ်ႇမွၵ်ႇလၢတ်ႈ တဵမ်ထူၼ်ႈတဵမ်ထူၼ်ႈထူၼ်ႈဝႆႉယဝ်ႉၼႆႉ လၢတ်ႈတဵမ်တဵမ်ထူၼ်ႈထူၼ်ႈၼၼ်ႉလႄႈ မၵ်ႉဢင်ႇၵႃႇပႅတ်ႇပိူင်ပႅတ်ႇပႃးၼႆႉ ပဵၼ်တၢင်းၵႂႃႇၼိပ်ႉပၢၼ်ႇၼႆႉႁႂ်ႈႁပ်ႉပွင်ႇၸႅင်ႈလႅင်းၸႂ် တၢင်းၵႂႃႇၼိပ်ႉပၢၼ်ႇ မၵ်ႉဢင်ႇၵႃႇပႅတ်ႇပိူင်ပႅတ်ႇပႃးၼႆႉ ပေႃးဢမ်ႇမေႃၵႂႃႇၵေႃႈ သမ်ႉဢမ်ႇႁွတ်ႈလႆႈၵေႃႈၼႃႇ။ ပေႃးၵႂႃႇၸွမ်းသဵၼ်ႈတၢင်းသီႇလလၢႆလၢႆၵူၺ်း ပေႃးၼႆၸိုင် ၵႂႃႇၽႅဝ်မိူင်းၽီၵူၺ်း သမ်ႉၶိုၼ်းလူင်းမႃး မႃးၽႅဝ်မိူင်းၵူၼ်း မႃးၽႅဝ်ၼႆႉ ပဵၼ်သီႇပုင်ႇ ဢမ်ႇၵႂႃႇႁွတ်ႈလႆႈၼိပ်ႉပၢၼ်ႇၼႆႉ ပဵၼ်တၢင်းၵႂႃႇၼိပ်ႉပၢၼ်ႇၼင်ႇၵဝ်ႇ ၼႃႇ။ ပေႃးမၼ်းတဵမ်ထူၼ်ႈတင်းပႅတ်ႇပႃးၼႃႇ ပေႃးသမႃႇထိၼမ်းၼႃႇ သေလႆႈၵႂႃႇၼႆႉ ၼိပ်ႉပၢၼ်ႇၵတ်းယဵၼ်ၼႆႉ ႁႂ်ႈပေႃးၽႅဝ်ၼိပ်ႉပၢၼ်ႇၵတ်းယဵၼ်ၼႆႉမိူၼ်ၼင်ႇ ဢႃႇလ လယၶေႇ တိလယၶေႇ ၶဝ်ၸိူဝ်းၼၼ်ႉၼႆႉ ၵမ်ႇၽႃႇပွင်းမၼ်း 584,000 ၵမ်ႇၽႃႇၼႆႉ ၶဝ်တေလႆႈၶိုၼ်းမႃး မိူင်းၽီ မိူင်းၵူၼ်း မိူင်းဢပႄႇသီႇပုင်ႇၼႆႉ ၼင်ႇၵဝ်ႇၼႆႉ ပေႃးဢဝ်ပိင်ႇၺႃႇမၵ်ႉ ဢင်ႇၵႃႇၼမ်းၼႃႈသေလႄႈ ၵႂႃႇၼၼ်ႉ မႃးၸိုင် ၵႃႈတီႈၼၼ်ႈ ၵႂႃႇပဵၼ်သေႃးတႃႇပၼ်ႇ သၵတႃႇပၼ်ႇ ဢင်ႇၵႃႇၼႃႇ ပေႃးပဵၼ်သေႃးတႃႇပၼ်ႇယဝ်ႉၼႆၸိုင် လႆႈမိူဝ်းပဵၼ်ၼႂ်းမိူင်းၽီ ဢဝ်ၶိုၼ်ႈၵႂႃႇ ဢဝ်ၼိပ်ႉပၢၼ်ႇၼႂ်းမိူင်းသၢင်ၵေႃႈမီး ဢဝ်ၼိပ်ႉပၢၼ်ႇၼႂ်းမိူင်းၽီၵေႃႈမီး ပဵၼ်သၵတႃႇၵၼ်ႇၵေႃႈမိူဝ်ႈပဵၼ်ၼႂ်းမိူင်းၽီ ဢဝ်ၼိပ်ႉပၢၼ်ႇမိူင်းၽီ မိူဝ်းၼိပ်ႉပၢၼ်ႇမိူင်းသၢင်ၵေႃႈမီးၼႆႉ ၶိုၼ်ႈလူင်းတၢင်းတႂ်ႈၼႆႉ ႁႂ်ႈႁဝ်းပွင်ႇတၢင်းသၢမ်သဵၼ်ႈၼႆႉ ပေႃးတၢင်းသၢမ်သဵၼ်ႈၼႆႉ ႁဝ်းၶႂ်ႈၵႂႃႇသဵၼ်ႈလႂ်ၼႆႉ ဢဝ်သဵၼ်ႈလႂ်ၼမ်းၼႃႈ ႁႂ်ႈၵႂႃႇတေလီၼႆႉ ႁဝ်းပွင်ႇၸႅင်ႈလႅင်းၸႂ် ပေႃးသီႇလၵႂႃႇၼႆႉ ၽႅဝ်မိူင်းၽီ ဢဝ်သမႃႇထိၼမ်းၼႃႈ ႁႂ်ႈၵႂႃႇၼႆႉ ၽႅဝ်မိူင်းသၢင် ပေႃးဝႃႈ ပိင်ႇၺႃႇမၢၵ်ႈဢၼ်ၵႂႃႇ သမႃႇထိ သမႃႇသိၵ မၢၵ်ႈဢၼ်ၵႂႃႇ ၼမ်းၼႃႈႁဵၼ်း တေၵႂႃႇၽႅဝ်ၼိပ်ႉပၢၼ်ႇ။ นิพพานะคามิง หิตายะ แล้วก็มีบาลียาวไป ซึ่งมีความหมายว่า คำสอนของพระพุทธเจ้านั้นเป็นคำสอนเพื่อที่จะพาสัตว์โลกทั้งหลายให้ไปถึงพระนิพพานที่เดียวเท่านั้นเอง เพราะการที่เอาปัญญามรรคมาเจริญนำหน้าแล้ว ก็ย่อมจะตัดละเหตุแห่งความทุกข์เวียนว่ายตายเกิดออกแล้ว ก็เข้าถึงมรรคผลนิพพาน การที่เราจะมาประพฤติปฏิบัตินั้น ถ้าหากว่าเราเอาศีลหรือเอาสติมานำหน้า เอาศีลเอาทานมานำหน้านี้ มันเป็นเหตุอะไร มันเป็นเหตุที่จะทำให้ได้ไปเกิดมาเป็นมนุษย์ หรือไปเกิดเป็นเทวดาหกชั้นเท่านั้นเอง นี่คือผลของการที่เจริญศีล ทีนี้ถ้ามาเจริญสมาธิ ผลของการเจริญสมาธินั้นจะได้อะไร ได้ความไปเกิดเป็นพรหม ที่เป็นรูปพรหมและอรูปพรหมเท่านั้นเอง นี่คือผลของการเจริญสมาธิหรือสมถภาวนา แต่อันที่สามที่พระพุทธเจ้าทรงสั่งสอนอยู่ตลอดพระชนม์ชีพนั้น คือการเจริญปัญญา เจริญปัญญาสัมมาทิฏฐิสัมมาสังกัปปะ เมื่อเรารู้จักการเจริญปัญญาทิฏฐิปัญญาสัมมาสังกัปปะแล้ว หรือว่าวิปัสสนาภาวนาแล้ว อันนี้มันจะเป็นเหตุให้ได้ถึงมรรคผลนิพพานความสงบเย็น ดังนั้นก็จึงเป็นเรื่องที่ท่านทั้งหลายจะได้พิจารณาเลือกเอา ท่านจะเจริญเหตุเพื่อไปเป็นอะไร ไปเป็นมนุษย์ ไปเป็นเทวดา ไปเป็นพรหม หรือเพื่อจะไปนิพพาน พ้นจากทุกข์ความเวียนว่ายตายเกิด มันอยู่ที่ปัญญาของท่านจะวินิจฉัยตัดสินใจเลือกเอาทางเดิน ၵေႃႉဢၼ်ႁၼ်ထိုင် တၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်ၼႆႉ ပဵၼ်ၽႂ်လႃႇၼႆ မၼ်းၵေႃႈ သမ်ႇမႃႇတိတ်ႉထိ ၵေႃႉမၵ်ႉ သမ်ႇမႃႇတိတ်ႉထိၼၼ်ႉၵေႃႈ မၼ်းပဵၼ်တူဝ်ၼၼ်ႉၵၼ်ၼႆႉ သမ်ႇမႃႇတိတ်ႉထိၵေႃႈ ႁၼ်ထိုင် ႁၼ်ထိုင်ႁဵတ်းၸိူင်ႉႁိုဝ် ႁၼ်ထိုင် ၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇၼႆႉ ပဵၼ်တုၵ်ႉၶၶၼ်ႇ ၸႂ်ၸဵပ်းလူင်ၼႆႉ ၸဵပ်းၸႅၼ်ႇတူင်ႉတွတ်ႇ ၼဵတ်းသၼ်ႇၼၵ်းမဝ် မႆႈၵတ်းလူင်ၼၼ်ႉဢေႃႈ ဢမ်ႇလႆႈၵတ်းလႆႈယဵၼ် ပဵၼ်ၽႆးပဵၼ်ၽေးၼႆႉ ႁၼ်ထိုင်ၼႃႇၼႆႉ ပဵၼ်ၽႂ်ၵေႃႈႁၼ်ထိုင် သမ်ႇမႃႇတိတ်ႉထိၵေႃႈႁၼ်ထိုင်ၼႆႉ ဢၼ်သမ်ႉဝူၼ်ႉဝႃႈ ဢၼ်ပဵၼ်ၽႆးပဵၼ်ၽေးလူင်ၼႆႉၼႆႉ သမ်ႉပဵၼ်သင်လႃႇၼႆႉ ပဵၼ်ဢၼတ်ႉတသမ်ႇၽေႃး ဢမ်ႇၸႂ်ႈၶွင်ၵဝ်ၶွင်မႂ်း ၶွင်ယိင်းၶွင်ၸၢႆးသင် ဢၼ်ၼၼ်ႉ ဢၼ်ဝူၼ်ႉပၼ်ပဵၼ်ၼႆႉ ဢၼ်ဝူၼ်ႉႁူႉၼင်ႇၼႆၼႆႉ ပဵၼ်ၽႂ်ၵေႃႈဝူၼ်ႉႁူႉၼႆႉ မီးသမ်ႇမႃႇတိတ်ႉထိၵေႃႈဝူၼ်ႉႁူႉၼႆႉ ဢၼ်သမ်ႉၵိူတ်ႇၶိုၼ်ႈမႃး တတ်းပႅတ်ႈႁဵတ်ႇ တုၵ်ႉၶတြႃးလူင်ၼၼ်ႉ ႁဵတ်ႇလူင်ၼၼ်ႉ ပဵၼ်သင် ပဵၼ်ဢတ်ႉတၼၼ်ႉၼႃႇ မႃးတတ်းပႅတ်ႈဢတ်ႉတတိတ်ႉထိ ၶၢတ်ႇပိတ်ႉတုၵ်ႉၶ ပဵၼ်ဢၼတ်ႉတသၽႃႇသၽေႃးယူႇၼၼ်ႉ ဢၼ်ၼၼ်ႉသမ်ႉပဵၼ်ၽႂ်ၵေႃႈတတ်းလႃႇၼႆႉ ပဵၼ်မႃးၵေႃႈတတ်းၼႆႉ ၵမ်းၼႆႉၼႃႇ ႁပ်ႉပွႆႇဢဝ်တီႈဢၼ်ဢတ်ႉတတိတ်ႉထိ လပ်းမွတ်ႇ ဢၼ်ႁၢႆတူဝ်ၵႂႃႇယဝ်ႉ ဢမ်ႇမီးယဝ်ႉၼၼ်ႉ ၵတ်းယဵၼ်ယူႇ ပဝ်ႇယူႇ မဝ်ယူႇ ယဵၼ်ယူႇၼၼ်ႉ ၼၼ်ႉပဵၼ်ၽႂ်လႃႇၼႆႉ ပဵၼ်ၽူဝ်သၽေႃး ပဵၼ်ၽူဝ် ပဵၼ်သေႃးတႃႇပတ်ႉတိၽူဝ်ၼႆႉ ပေႃးမၵ်ႉတႂ်ႈၵေႃႈၼႃႇ ပေႃးမၵ်ႉၵၢင်ၼႆႉၵေႃႈ သၵတႃႇပိၽူဝ် ဢၼႃႇၵႃႇမိၽူဝ်ၼႆႉ ပဵၼ်ဢၼ်ၼၼ်ႉၼႆႉ ႁႂ်ႈပေႃးႁူႉၸၵ်းႁၼ်ထိုင်။ ผู้ที่จะเห็นทางไปสู่พระนิพพานนั้นคือใคร คือตัวปัญญาสัมมาทิฏฐินั่นเอง เมื่อมีตัวปัญญาสัมมาทิฏฐิเกิดขึ้นแล้ว ย่อมจะเห็นทางที่จะไปสู่พระนิพพาน ผู้ที่จะทำให้เข้าถึงทางไปสู่พระนิพพาน เดินไปบนทางแห่งพระนิพพานนั้นก็คืออะไร คือปัญญาสัมมาสังกัปปะนั่นเอง ปัญญาสัมมาสังกัปปะนี่จะเป็นผู้ค้นคว้าพิจารณา จนเห็นพระนิพพาน คือเห็นอะไร เห็นอนัตตานั่นเอง เมื่อเห็นอนัตตาแล้วนะ ก็ปัญญาสัมมาทิฏฐิ เห็นอนัตตาชัดเจนขึ้นมาอย่างนั้นแล้ว สิ่งที่มันเป็นเหตุแห่งทุกข์ คืออัตตา อัตตทิฏฐิ ความเห็นผิดว่าเป็นเราเป็นตัวเป็นตนนั้น ก็จะถูกตัดทำลายไป ดับสลายไป เมื่อต้นเหตุแห่งทุกข์ดับไปสลายไปนั้น ใครเป็นผู้ทำให้มันดับเล่า มรรคญาณนะ มรรคญาณ เมื่อมรรคญาณเกิดขึ้นแล้ว ก็จะทำให้อัตตทิฏฐิอันเป็นเหตุแห่งทุกข์ดับขาดลง แล้วก็ได้เข้าถึงผลญาณนะ ได้เข้าถึงนิพพานที่สงบเย็น อันนี้มันเป็นลำดับขั้นตอนของการทำงานของปัญญา ตั้งแต่สัมมาทิฏฐิตัวเห็นตัวเฝ้าดู แล้วก็สัมมาสังกัปปะตัวพิจารณา สังเกตพิจารณา เห็นชัดลึกเข้าไปตามลำดับลำดับ ตั้งแต่หยาบไปหาละเอียด จนในที่สุดก็เห็นลึกเข้าไปจนถึงความที่มรรคเกิดขึ้นมาตัดทำลายอัตตาขาดลง เมื่อมันตัดทำลายอัตตาขาดลงแล้ว มันก็จะได้รับผลขึ้นไปเป็นชั้นๆ เมื่อตัดครั้งแรกเบื้องต้นนั้นเป็นโสดาบันบุคคลนะ กิเลสตัณหาก็จะถูกดับไปขาดไป จำนวนหนึ่ง แต่เมื่อเข้าถึงความเป็นพระอนาคามีบุคคลจนถึงอรหันต์ กิเลสนั้นก็จะถูกขุดถอนออกไปจนหมดสิ้นนะ ในที่สุดได้ถึงความที่ไม่ต้องเกิดไม่ต้องตายอีก อันนี้คือการทำงานของปัญญา ၼႂ်းၼႃႈမၵ်ႉဢင်ႇၵႃႇ ပႅတ်ႇပိူင်ပႅတ်ႇပႃးၼႆႉ ႁႂ်ႈၶဝ်ႈၸႂ်လီလီငၢမ်းငၢမ်း။ ပေႃးၶဝ်ႈၸႂ်လီလီငၢမ်းငၢမ်းယဝ်ႉၼႆ ၵူၼ်းၽူႈၼၼ်ႉ ယိင်းၽူႈၼၼ်ႉ ၸၢႆးၽူႈၼၼ်ႉ ၸဝ်ႈသၢင်ႇၸဝ်ႈၸၢင်းပႃးၼၼ်ႉၼႆႉ တေဝႃႈ မေႃၵႂႃႇၼိပ်ႉပၢၼ်ႇယဝ်ႉၼႆ။ ပေႃးဝႃႈ မၵ်ႉဢင်ႇၵႃႇ ပႅတ်ႇပိူင်ပႅတ်ႇပႃးၼႆႉ ဢမ်ႇပွင်ႇၸႅင်ႈလႅင်းၸႂ်ၼႆ ဢၼ်လႂ်ပဵၼ်ငဝ်ႈ ဢၼ်လႂ်ပဵၼ်ပၢႆ ဢၼ်လႂ်ပဵၼ်ၵၢင် ဢၼ်လႂ်ပဵၼ်ႁူဝ်ၼႆၵေႃႈ ဢမ်ႇႁူႉၸၵ်းၵႂႃႇယဝ်ႉၼႆၸိုင် လမ်းပတႃႇသေ လပ်းႁူလပ်းတႃ ၵျၢင်ႉၵမ်ယူႇၼႆၸိုင် ပေႃးမၼ်းသၢင်ႇထုၵ်ႇၵေႃႈ တေလႆႈၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇ၊ ပေႃးမၼ်းသၢင်ႇထုၵ်ႇ တေဝႃႈ ၵႂႃႇၶမ်ယူႇၼႂ်းသီႇလ ၵႂႃႇၶမ်ယူႇၼႂ်းသမႃႇထိ။ ပေႃးၶမ်ၼႂ်းသီႇလ တေလႆႈပဵၼ်ၵူၼ်းပဵၼ်ၽီ၊ ပေႃးဝႃႈၶၢင်ႉၶမ်ၼႂ်းသမႃႇထိ တေပဵၼ်သၢင်ႇ တေၵႂႃႇၶၢင်ႉၶမ်ယူႇၼႂ်းတြႃးသွင်တူဝ်ၼၼ်ႉၼႃႇၼႃႇ။ တြႃးသွင်တူဝ်ၼၼ်ႉ ၼၼ်ႉ သမႃႇထိၼၼ်ႉ ပဵၼ်သမထၽႃႇဝၼႃႇ၊ သမႃႇတိတ်ႉထိ သမႃႇသင်ႇၵပ်ႉပ မၵ်ႉၵင်ႇ ပိင်ႇၺႃႇၼၼ်ႉ ပဵၼ်ဝိပသ်သၼႃႇၽႃႇဝၼႃႇ။ ပေႃးမေႃဢဝ်ဝိပသ်သၼႃႇၽႃႇဝၼႃႇ ၼမ်းၼႃႈသေ တေလႆႈၵႂႃႇႁွတ်ႈၼိပ်ႉပၢၼ်ႇ ၵမ်းလဵဝ် ၶၼ်ၶၼ်ၽႂ်းၽႂ်း ဢမ်ႇႁၢင်ႉ။ ดังนั้น ในเรื่องของมรรคมีองค์แปดนี้ ก็จึงขอให้ท่านทั้งหลายได้ศึกษาให้เข้าใจให้ดีให้ถ่องแท้ ว่าเมื่อเวลาที่จะเจริญมรรคมีองค์แปดนั้น จะต้องเอาอะไรมาเจริญก่อนเจริญหลังตามลำดับ ถ้าหากว่าไม่เข้าใจในการประพฤติปฏิบัติมรรคมีองค์แปดนะ อย่างเช่นผู้ที่ศึกษาเรื่องมรรคมีองค์แปด ในนั้นก็มีปัญญามรรค ศีลมรรค สมาธิมรรค แต่มาเข้าใจผิดด้วยตัวเอง เอาศีลมรรคขึ้นมานำหน้า เอาศีลขึ้นมาเจริญนำหน้า เอาศีลเป็นเอกเป็นหลัก ผลที่ได้รับนั้นก็จะไม่ถึงนิพพานที่สงบเย็น เพราะผลแห่งศีลคือไปเกิดเป็นมนุษย์และเทวดา หรือบางคนบางท่านมาพิจารณามรรคแล้วไปติดใจอยู่ในสมาธิมรรค ก็เอาสมาธิมรรคมานำหน้า เมื่อเจริญสมาธิมรรคแล้วผลก็คือได้สมาธิ ได้ความสุขสงบเย็นทางใจที่เป็นสมาธิ กิเลสไม่ดับหาย ตายไปก็ไปเกิดเป็นพรหมอย่างนี้ ทีนี้ผู้ที่มีปัญญาเฉลียวฉลาดศึกษาแล้วเข้าใจถึงลำดับการประพฤติปฏิบัติมรรคมีองค์แปดว่าต้องเอามรรคคือปัญญามรรคนั่นน่ะขึ้นมาเจริญนำหน้าก่อน ปัญญามรรคสัมมาทิฏฐิสัมมาสังกัปปะเมื่อมาเจริญเดินนำหน้าแล้ว ศีลมรรคและสมาธิมรรคนั้นก็จะมาเป็นกองหนุนนะ ให้ปัญญามรรคนั้นเดินไปจนถึงที่หมายปลายทางอันที่สุด คือตัดละอัตตาขาดนะ เข้าถึงมรรคผลนิพพานที่สงบเย็น อันนี้จึงเป็นเรื่องที่ให้ท่านทั้งหลายได้เข้าใจ อย่าไปหลงผิด เจริญผิด กลับข้าง กลับทาง กลับหัวเป็นหาง กลับหางเป็นหัว ถ้าเจริญถูกต้องตามลำดับแห่งมรรคแล้ว ก็ย่อมจะได้ประสบความสำเร็จเข้าถึงมรรคผลนิพพานที่สงบเย็น တၢင်းၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ မီးမၵ်ႉဢင်ႇၵႃႇပႅတ်ႇပိူင်ၼႆႉ သီႇလၼၼ်ႉၼႆႉၸိုင် မၼ်းၵႂႃႇၽႅဝ်တီႈမိူင်းၽီ ပေႃးဝႃႈမၼ်းသၢင်ႇထုၵ်ႇၼႆၵေႃႈ တေလႆႈၽႅဝ်ၼိပ်ႉပၢၼ်ႇယူႇၼႆႉ။ သမႃႇထိၼၼ်ႉ ပေႃးဝႃႈမၼ်းၵႂႃႇၽႅဝ်မိူင်းသၢင် ပေႃးဝႃႈမၼ်းသၢင်ႇထုၵ်ႇၼႆၸိုင် တေၽႅဝ်ၼိပ်ႉပၢၼ်ႇယူႇ။ ပေႃးဢမ်ႇသၢင်ႇထုၵ်ႇၼႆၵေႃႈ ဢဝ်ၵၢတ်ႈ တၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်ၼႆႉ။ ပိင်ႇၺႃႇၼၼ်ႉ တီႈၼၼ်ႈ ၵႂႃႇသိုဝ်ႈသိုဝ်ႈ မိူင်းသၢင်ၼိပ်ႉပၢၼ်ႇ မိူင်းၼိပ်ႉပၢၼ်ႇၵတ်းယဵၼ်ၵမ်းလဵဝ်ယဝ်ႉၼႆႉ။ ဢမ်ႇမီးတီႈၶၢင်ႉတီႈၶမ် တီႈၵိုတ်းတီႈလိုဝ်ႈၼႆႉ။ တင်းသွင်သေၼႆႉ မၼ်းၵႂႃႇၵိုတ်းၵႂႃႇလိုဝ်ႈ ပေႃးၵိုတ်းၵႂႃႇလိုဝ်ႈၼႂ်းမိူင်းသၢင် ပေႃးၺႃးၽြႃးပဵၼ်ၸဝ်ႈ ပိုတ်ႇၵီႇပေႃႇမႃး မိူၼ်ၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈ ႁေႃးတြႃးထမ်ႇမၸၵ်ႉၵျႃႇၼၼ်ႉ ၽီၶဝ်လၢႆလၢႆၵေႃႉၼႆႉ 180 လၢၼ်ႉၼၼ်ႉၼႃႇ။ 180 လၢၼ်ႉၼႆႉ မႃးႁူပ်ႉထူပ်းၺႃး လႆႈမၵ်ႉလႆႈၽူဝ်ႇၵႂႃႇၼႆႉ။ ပိူၼ်ႈသၢင်ႇထုၵ်ႇၸိူင်ႉၼၼ်ၵေႃႈ လႆႈမၵ်ႉလႆႈၽူဝ်ႇယူႇၼႆႉ။ မႄႈသၢင်ၶဝ်လၢႆလၢႆ ဢသင်ႇၶေႇၼိုင်ႈၼႆႉ သၢင်လူႇပႃႉၶဝ်လၢႆလၢႆၵေႃႉၼႆႉ ၼႂ်း 10 ၶူင်းၸၼ်ႉၼႆႉ 10 ၶူင်းၸၼ်ႉၼၼ်ႉၼႃႇ ၼႂ်း 10 ၶူင်းၸၼ်ႉၼၼ်ႉၵေႃႈ မႃးလႆႈမၵ်ႉၽူဝ်ႇၼိပ်ႉပၢၼ်ႇၵႂႃႇၼႆႉ ဢသင်ႇၶေႇၼိုင်ႈၼႆႉ။ ပေႃးဝႃႈမၼ်းသၢင်ႇထုၵ်ႇၺႃး ၵမ်းၽြႃးပဵၼ်ၸဝ်ႈပေႃႇၸိူင်ႉၼၼ်ၼႆၵေႃႈ တေလႆႈမၵ်ႉလႆႈၽူဝ်ႇယူႇ။ ပေႃးဢမ်ႇသၢင်ႇထုၵ်ႇၼႆၵေႃႈ မိူၼ်ၼင်ႇ ဢသိင်ႇၺသၢတ်ႈၼႆႉ ၵႂႃႇပဵၼ်တူဝ်လူင်ႁေ ဢမ်ႇမီးၸႂ်ႁေၼႆႉ တႄႉၽြႃးပဵၼ်ၸဝ်ႈပေႃႇမႃးၵေႃႈ ဢမ်ႇႁူႉၼၼ်ႉ တႃႇတေၶိုၼ်းမႃးၺႃး သႃႇသၼႃႇ လႆႈမၵ်ႉလႆႈၽူဝ်ႇၼႆႉ ဢမ်ႇမီးတၢင်းမၼ်းၼႆႉ။ ဢရူႇပသီႇၽုင်ႇၼၼ်ႉၵေႃႈ သမ်ႉဢမ်ႇမီးတူဝ်ႁေ မီးၸႂ်လၢႆလၢႆၵေႃႈ တႃႇတေထွမ်ႇသဵင် ႁၼ်ႁၢင်ႈၽြႃးပဵၼ်ၸဝ်ႈၼၼ်ႉၵေႃႈ ဢမ်ႇၸႂ်ႈသင်ထွမ်ႇ တႃႇတေႁၼ်ႁၢင်ႈၽြႃးၸဝ်ႈၵေႃႈ ဢမ်ႇၸႂ်ႈသင်ႁၼ် တႃႇတေလႆႈႁူပ်ႉထူပ်းၺႃးၽြႃးပဵၼ်ၸဝ်ႈၵေႃႈ ဢမ်ႇမီး။ ပေႃးပဵၼ်ဢၼ်ၼႆႉ ၵႃႈတဝ်ႈတၢင်းၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢမ်ႇႁွတ်ႈယဝ်ႉၼႆႉ။ ၸင်ႇဝႃႈ ဢဝ်သီႇလ သမႃႇထိ ၼမ်းၼႃႈၼႆႉ ပေႃးမၼ်းသၢင်ႇထုၵ်ႇၵေႃႈ လႆႈမၵ်ႉလႆႈၽူဝ်ႇယူႇ၊ ပေႃးဢမ်ႇသၢင်ႇထုၵ်ႇ ပေႃးလႆႈဢမ်ႇလႆႈမၵ်ႉလႆႈၽူဝ်ႇၼႆႉ မိူၼ်ၸိူင်ႉဢၼ်လၢတ်ႈၼႄမႃး လၵ်းထၢၼ် သရၵသၢၵ်ႈၶေႇ ၸိူဝ်းၼႆႉယဝ်ႉ။ ทีนี้หลวงพ่อก็กล่าวเตือนว่า การเอาศีลมานำหน้านะ มาเจริญนำหน้าแล้ว ผ ผลที่จะได้รับก็คือความเกิดเป็นมนุษย์หรือเทวดา ถ้าหากว่ามันได้จังหวะเหมาะเจาะ มันก็อาจจะได้ถึงมรรคผลนิพพานได้นะ ส่วนสมาธินั้นเมื่อเอาสมาธิมาตั้งหน้านำหน้าทำประพฤติปฏิบัติไป ผลที่มันจะได้ก็คือความเกิดเป็นรูปพรหมและอรูปพรหม บางทีถ้าหากมันประจวบเหมาะ ได้สัดได้ส่วนดี ก็อาจจะได้ถึงมรรคผลนิพพานได้เหมือนกัน แต่ถ้ามันไปเกิดเป็นพรหมที่เป็นอสัญญีพรหม พรหมที่ไม่มีสัญญา ไม่มีความจำหมายอะไร อันนี้ก็ไม่สามารถจะเกิดมาพบพุทธศาสนา หรือมาประพฤติปฏิบัติธรรม ก็หมดโอกาสไป หรือเป็นพวกที่เป็นอรูปพรหม พวกที่มีแต่จิตใจ มีแต่นาม ไม่มีรูป พวกนี้ ถ้าหากว่าเกิดขึ้นมาแล้ว มันก็ไม่สามารถ แม้จะมีพระพุทธเจ้าเกิดขึ้นมาในโลก ก็ไม่สามารถจะไปรับรู้ข้อธรรมต่างๆ ของพระพุทธเจ้าได้ อันนี้เป็น อย่างนี้ก็หมดโอกาสเนาะ ดังนั้น ในทางอันที่สาม คือเส้นทางแห่งการเจริญปัญญา วิปัสสนาภาวนา สัมมาทิฏฐิ สัมมาสังกัปปะ ทางเส้นนี้นี้ ถ้าเข้ามาเจริญแล้ว ที่หมายปลายทางที่สุดของมันคือมรรคผลนิพพาน คือนิพพานนั่นเอง จะประพฤติอย่างไรหรือไม่อย่างไรก็ตาม ถ้าเอาปัญญามานำหน้าแล้ว ผลสุดท้ายที่จะได้รับก็คือความเข้าถึงมรรคผลนิพพานที่สงบเย็น อันนี้จึงเป็นข้อแตกต่างระหว่างเรื่องของศีล เรื่องของสมาธิ และเรื่องของปัญญา ဢေႃႈ ယဝ်ႉ ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้ สาธุ